မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ယၢမ်းၵၢင်ၼႂ်ၸဝ်ႉၶႃႈ။ မႂ်ႇသုင် ယၢမ်းၵၢင်ၼႂ်ၸဝ်ႉၶႃႈ။ မိူဝ်ႈၼႆႉ ဝၼ်းထီႉ 19 9 လိူၼ် 2019 ၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ။ ယၢမ်းၵၢင်ၼႂ်ၸဝ်ႉၶႃႈ ၶႃႈႁဝ်း သြႃႇၶူးမိူင်းလီ ယူႇဝႆႉၸူဝ်ႈၶၢဝ်း ၵဵင်းမႆႇၶႃႈ။ ၸူဝ်ႈၶၢဝ်း ယူႇဝႆႉၵဵင်းမႆႇၶႃႈၼေႃႈ။ ဢွၵ်ႇမႃးတူၺ်းပၼ် တူဝ်ၼပ်ႉ မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈထၢမ်ဝႃႈ ဢၼ်လႂ်လီၼႆၼေႃႈ။ ထၢမ်မႃးလႆႈၶႃႈဢေႃႈ။ မၢႆၸၢၵ်ႈလၢတ်ႈ မၢႆတူဝ်ၼပ်ႉ ဢၼ်လႂ်လီ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼၢႆးၵေႃႇ မႂ်ႇသုင်ၶႃႈ မႆႉတွင်ႉလၵ်ႉသၼ် မႂ်ႇသုင်ၶႃႈ တၢဝ်တၢဝ် မႂ်ႇသုင်ၶႃႈ မူၺ် မူၺ် မႂ်ႇသုင်ၶႃႈ ၼၢင်းၶမ်းသႃႇ မႂ်ႇသုင်ၶႃႈ ၸၢႆးတိုၼ်းလီ မႂ်ႇသုင်ၶႃႈ သၢမ်ပီႈၼွင်ႉ မႂ်ႇသုင်ၶႃႈ ၸၢႆးသၢၼ်း မႂ်ႇသုင်ၶႃႈ ၸိၼ်းသႄး ပထဝီ ပထုမ်ဝိသႆး မႂ်ႇသုင်ၶႃႈ သႅင်လၢႆးၶႃႈ။ မႃးယဝ်ႉၶႃႈ တူၺ်းပၼ်ၽွင်ႈၶႃႈလူး။ 0824487963 ဢၼ်ၼႆႉ လီတႄႉတႄႉၶႃႈဢေႃႈ။ လီလွင်ႈတၢင်းၽၢႆႇမီးငိုၼ်းၼမ်ၶႃႈ။ ပေႃးဝႃႈ 824428 ဢၼ်ၼႆႉ မီးငိုၼ်းၼမ်တႄႉတႄႉၶႃႈ။ မီးငိုၼ်းၼမ်တႄႉတႄႉၶႃႈ။ 824428 မၼ်းမီး ဢၵျူဝ်းမီးတင်း 10 တူဝ်ၶႃႈၼႃႇ။ ဢၵျူဝ်းမီးတင်း 10 တူဝ်။ ၶႃႈတေလၢတ်ႈပဵၼ်ၵူႈပဵၼ်ၵူႈ။ 8228 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇ ဢၵျၢမ်ႇယႂ်ႇ ဢၵျၢမ်ႇလူင်ၶႃႈၼေႃႈ။ ယဝ်ႉၵေႃႈ 2442 ၼႆႉ ပဵၼ်ၵူၼ်းလီႁၵ်ႉၶႃႈ၊ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈၶႃႈ။ 44 ၼႆႉ ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈၶႃႈ။ 44 ၼႆႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ၵႆႉဢုပ်ႇၵႆႉလၢတ်ႈၼႃႇ၊ ၵႆႉယုမ်ႉၵႆႉၶူဝ်ၶႃႈ။ ၵမ်းၼႆႉ 8778 ၼႆႉ ပဵၼ်ၵူၼ်းမီးဢၵျၢမ်ႇယႂ်ႇၶႃႈ၊ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ၸိူဝ်းၼႆႉၶႃႈ။ ၵမ်းၼႆႉသမ်ႉ 7997 ၼႆႉ ပဵၼ်ၵူၼ်းႁဵတ်းၵၢၼ်ၶၢဝ်းယၢဝ်းၼႃႇ၊ ႁဵတ်းၵၢၼ်ၶၢဝ်းယၢဝ်း။ ပေႃးဝႃႈႁဝ်းတေႁဵတ်းၵၢၼ်သင်ၼႆၵေႃႈ လႆႈၸႂ်ႉၶၢဝ်းယၢဝ်း၊ ၵူၺ်းၵႃႈ ပေႃးလႆႈမႃးၵေႃႈ လႆႈၼမ်ၶႃႈ။ ပေႃးယူႇၼႆၵေႃႈ ၶႂ်ႈယူႇၵေႃႉလဵဝ် ၵတ်းၵတ်းယဵၼ်ယဵၼ်၊ ဢမ်ႇၵျိူၵ်ႈပိူၼ်ႈမႃးသုၵ်ႉ ဢမ်ႇၵျိူၵ်ႈပိူၼ်ႈမႃးယုင်ႈၸွမ်း၊ ၵျိူၵ်ႈယူႇၵတ်းၵတ်းယဵၼ်ယဵၼ်ၶႃႈ။ 9779 ပေႃးၵႃႉၶၢႆၼႆ ၵႃႉၶၢႆၽြႃးၶႃႈၼေႃႈ၊ ၶၢႆၽြႃး ၶၢႆၶူဝ်းသွင်ႇၵတ်ႉ ၶူဝ်းသွင်ႇဢၼ် ၶူဝ်းသွင်ႇလီၼႃႇ ပိူၼ်ႈဝႃႈ မဵဝ်းဢၼ်ပိူၼ်ႈသၵ်ႉၵႃႇရပူႇၸႃႇ ႁၢင်ႈၽြႃးပဵၼ်ၸဝ်ႈ ႁၢင်ႈၶုၼ်ၽီၶုၼ်သၢင် ႁၢင်ႈၵုမၢၼ်းထွင်း ႁၢင်ႈထၢဝ်ႉဝဵတ်ႉသုဝၼ်း ႁၢင်ႈၸဝ်ႈၽီပႂ်ႉငိုၼ်းပႂ်ႉၶမ်းၼႃႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈသိူဝ်ၶၢၼ်ႇၾႃႉ လွင်ႈဝႃႈမႃး ဢၼ်ၶုၼ်ထႅပ်ႈၽၸဝ်ႈ ဢၼ်မီးၵၢမ်ႇမီးမုၼ်ယႂ်ႇတင်းလၢႆၼႃႇ လီၵျႃႉၵျႃႉ။ 9669 ၼႆႉ လႆႈငိုၼ်းလီၶႃႈၼေႃႈ၊ ပဵၼ်ၵူၼ်းလႆႈငိုၼ်းလီ ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း ပဵၼ်ၵူၼ်းမေႃဢုပ်ႇမေႃလၢတ်ႈ လွင်ႈၵႃႉၶၢႆ လွင်ႈႁႃငိုၼ်းၼႆႉ ၵျႃႉၼႃႇၶႃႈ။ 9669။ 6336 မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ၸႂ်ၵျေႃႇၸႂ်သိူဝ်းၶႃႈ။ 6336 ၼႆႉ ၸႂ်ၵျေႃႇၸႂ်သိူဝ်း။ မႂ်ႇသုင်ၶႃႈ ၶမ်းမၼ်ႈ မႂ်ႇသုင်ၶႃႈ ၸူမ်းတႄႉတႄႉၶႃႈ မႂ်ႇသုင်ၶႃႈ။ ၸၢႆးသၢၼ်း မႂ်ႇသုင်ၶႃႈ ดูให้หน่อย 0948788962 ဢၼ်ၼႆႉလီတႄႉတႄႉၶႃႈ ဢၼ်ၼႆႉလီတႄႉတႄႉၶႃႈၼႃႇ လီတႄႉတႄႉ လီတႄႉလီဝႃႈၼႃႇ။ 94 ၼႆႉ ပဵၼ်ၵူၼ်းလႅတ်းၶႃႈ 94 ၼႆႉ မေႃၸႂ်ႉၶိူင်ႈၸႂ်ႉၾႆးၾႃႉၵူႈမဵဝ်း ၵႃႈပဵၼ်မိုဝ်းထိုဝ် ၵႃႈပဵၼ်ၶွမ်ႇပိဝ်ႇတိူဝ်ႇ ၵႃႈပဵၼ်ၸၢၵ်ႈလၢတ်ႈၵူႈမဵဝ်းၼႆႉ မေႃယိပ်းမေႃတိုဝ်းၵူႈမဵဝ်းၶႃႈ 94 ၼႆႉ။ 8778 ၼႆႉ ပဵၼ်ၵူၼ်းမီးငိုၼ်းၼမ်ၶႃႈ မိူဝ်ႈၵိူတ်ႇမႃးပဵၼ်သထေး ပေႃးဝႃႈမၢႆၽူင်းၽႂ်မီး 878 ပၼ်ၼႆလႄႈ ပဵၼ်သထေးၵူႈၵေႃႉ။ ႁဵတ်းသင်လႄႈပဵၼ်သထေးၼႆၵေႃႈ ပိူဝ်ႈဝႃႈ ၵူၼ်းၸႂ်ႉ 8778 ၼႆႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းႁဵတ်းသင်ၵေႃႈ ႁဵတ်းယႂ်ႇႁဵတ်းၼမ်ၼႃႇ ႁဵတ်းႁႂ်ႈၵိၼ်ဢမ်ႇသဵင်ႈပေႃးၶၢႆၼႃႇ။ 8778 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းတၢင်းဝူၼ်ႉ တၢင်းၸဵၼ်းၸႃး တၢင်းႁဵတ်းတၢင်းသၢင်ႈၼႆႉ ၵျႃႉၼႃႇၶႃႈ။ ၵေႃႈၼႆ 88 ၼႆႉ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်းၼႃႇ ဢမ်ႇၵူဝ်ၽႂ်။ ယဝ်ႉၵေႃႈ 89 ၼႆႉ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးဢုပ်ႉပိူင်ႇၵူၼ်းလႆႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼပ်ႉထိုဝ်ၶႃႈ။ ယဝ်ႉၵေႃႈ လွတ်ႈၽေးလီၶႃႈ။ 89 98 ၼႆႉ လွတ်ႈၽေး ၵႂႃႇတၢင်းလႂ်ၵေႃႈ လွတ်ႈၽေး။ 96 69 ၼႆႉ ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း မေႃဢုပ်ႇမေႃလၢတ်ႈ မေႃႁႃငိုၼ်းၶႃႈၼေႃႈ။ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 62 ၼႆႉ ဢုပ်ႇသင် ၵႃႉၶၢႆသင်ၵေႃႈ ၶၢႆလီၶႃႈ။ လၢဝ်လၢဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼၢႆးမၢႆၼႆႉ မႂ်ႇသုင်ၶႃႈ။ တႆးၼုမ်ႇမိူင်းလွႆ မႂ်ႇသုင်ၶႃႈ။ ၸၢႆးၵွင် မႂ်ႇသုင်ၶႃႈ။ ႁၵ်ႉမၢဝ်ႇတႆး မႂ်ႇသုင်ၶႃႈ။ လၢဝ်လၢဝ်ၵွၼ်ႇ တူၺ်းလၢဝ်လၢဝ်ၵွၼ်ႇ။ လၢဝ်လၢဝ်ၼႆႉ 0828649561။ ဢၼ်ၼႆႉၼႆႉ လီတႄႉလီဝႃႈၶႃႈၼေႃႈ။ 828 ၼႆႉ ပေႃးၽႂ်မီး 828 878 ၼႆႉ တိုၼ်းၽၢၼ်ၼေႃႈၶႃႈ။ ၸၢတ်ႈၼႆႉ တိုၼ်းၽၢၼ်ဢႃႈ။ ၵေႃႉၼႆႉတႄႉ တိုၼ်းဢမ်ႇၽၢၼ်ယဝ်ႉ မၼ်းပူၼ်ႉတၢင်းၽၢၼ်ယဝ်ႉၶႃႈ။ ၽၵ်းတူၽၢၼ်ၼၼ်ႉ မၼ်းမီးဢႃႈၼႃႇ ပိၵ်ႉပႅတ်ႈဢႃႈ။ ပေႃးၽႂ်ၸႂ်ႉ 828 878 ၼႆႉ တိုၼ်းၽၢၼ်။ ပေႃးၽႂ်ၶႂ်ႈပူၼ်ႉတၢင်းၽၢၼ်ၼႆႉ တေမီးယူႇသီႇတူဝ်ၶႃႈ။ 828 ၼႆႉၵေႃႈ ပူၼ်ႉတၢင်းၽၢၼ်ၶႃႈ။ 878 ၵေႃႈ ပူၼ်ႉတၢင်းၽၢၼ်ၶႃႈ။ 565 ၼႆႉၵေႃႈ ပူၼ်ႉတၢင်းၽၢၼ်ၶႃႈ။ ဢေႃႈ မီးၵႃႈၼႆႉၶႃႈ။ ဢေႃႈ တီႈၼႂ်းၵျၢမ်းပေႇတၢင်ႇၵလႃး ဢၼ်တီႈတွၵ်ႉတိူဝ်ႇၶဝ်တႅမ်ႈဝႆႉၶႃႈၼေႃႈ။ တွၵ်ႉတိူဝ်ႇၼႆႉၵေႃႈ တွၵ်ႉတႃႇၼၼ်ႉၼႃႇ။ တွၵ်ႉတႃႇၶဝ်တႅမ်ႈဝႆႉဝႃႈ ပေႃးၽႂ်ၸႂ်ႉမၢႆၽူင်း 828 ဢမ်ႇၼၼ်ၵေႃႈ 878 ဢမ်ႇၼၼ်ၵေႃႈ 565 ၼႃႇ။ ပေႃးၽႂ်ၸႂ်ႉမၢႆၽူင်းၸိူဝ်းၼႆႉ ယူႇၼႂ်းမၢႆၽူင်းၼႆႉ တိုၼ်းဢမ်ႇၽၢၼ်ၶႃႈ တိုၼ်းၽၢၼ်ၼေႃႈ ၸၢတ်ႈၼႆႉတိုၼ်းၽၢၼ်။ ၵမ်းၼႆႉသမ်ႉ မီးထႅင်ႈ 8668 ဢၼ်ၼႆႉၵေႃႈ ပဵၼ်ၵူၼ်းႁဵတ်းသင်ၵေႃႈမိူၼ်ၼၼ်ၶႃႈ ယိူင်ႈသင်ၵေႃႈမိူၼ်ၼၼ်ၶႃႈ။ ယဝ်ႉၵေႃႈ 6446 ၼႆႉ 6446 64 လႄႈ 46 ၼႆႉ ၽႂ်လႆႈဢုပ်ႇၼႆၵေႃႈ ဢုပ်ႇၵျေႃႇ ဢုပ်ႇပျေႃႇ ဢုပ်ႇမူၼ်ႈ။ ပေႃးၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 6446 ၼႆႉ ၽႂ်ယူႇၸမ် ၵျေႃႇၸႂ်သိူဝ်းၸႂ်ၶႃႈၼေႃႈ။ 49 ပဵၼ်ၵူၼ်းလႅတ်းၶႃႈ ပဵၼ်ၵူၼ်းလႅတ်း။ 49 ၼႆႉ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း တူဝ်လႅတ်း ၸႂ်လႅတ်း တၢင်းႁဵတ်းလႅတ်း ပိင်ႇၺႃႇလႅတ်း တၢင်းလၢတ်ႈလႅတ်း တၢင်းၶိုင်ပွင်ၵေႃႈလႅတ်းၶႃႈ။ 49 94။ 95 59 ၼႆႉ မေႃပွႆႇဝၢင်းပၼ်ပိူၼ်ႈၼႃႇ။ 95 ၼႆႉ မေႃပွႆႇဝၢင်း ၶႂၢင်ႉလွတ်ႈပၼ်ပိူၼ်ႈ။ ၵေႃႈယႃႇမၼ်းလႄႈ ၵေႃႈယႃႇမၼ်းလႄႈ တိူင်းမၼ်းလႃႈၼႆႉ ၵေႃႈယႃႇမၼ်းလႃႈ တိူင်းမၼ်းလႃႈ ပွႆႇဝၢင်းပႅတ်ႈႁေ မၼ်းၵဵပ်းမႃးပဵၼ်တၢင်းတုၵ်ႉၶ ယူႇၼႂ်းဢူၵ်းၼႂ်းၸႂ်။ ပေႃးၵူၼ်းဢမ်ႇမီး 95 ၼႆႉ တေၵဵပ်းမႃးသႂ်ႇၼႂ်းၸႂ် ႁႂ်ႈဝူၼ်ႉၸွမ်း ၸဵၼ်းၸႃးၸွမ်း ဢဝ်ပဵၼ်တၢင်းတုၵ်ႉၶၶၢၼ်ၸႂ် ၼွၼ်းပေႃးၼၢၼ်းလပ်းၼႃႇ ၼွၼ်းၵေႃႈၼၢၼ်းလပ်း ဝူၼ်ႉၸွမ်းဢၼ်ပိူၼ်ႈလၢတ်ႈၼၼ်ႉၼႃႇ။ ၼႆႉ 95 59 ၼႆႉ ပေႃးၽႂ်မီးၵေႃႈ ပဵၼ်ၵူၼ်းမေႃပွႆႇဝၢင်းၼႃႇ မေႃၶႂၢင်ႉပၼ်ႁေလႃႈၼႃႇ။ ၵႂၢမ်းတႆးဝႃႈ ၶႂၢင်ႉပၼ်ႁေလႃႈ ၶႂၢင်ႉပၼ်ႁေလႃႈ။ ၵႂၢမ်းမၢၼ်ႈဝႃႈ ၶုၼ်ႉလုတ်ႉလႆႈပႃးၼႃႇ ၶုၼ်ႉလုတ်ႉလႆႈပႃးၼႃႇ။ ၵႂၢမ်းထႆးၶဝ်ၵေႃႈဝႃႈ อภัยให้ อภัยให้ ၼႃႇ อภัยให้หน่อย อภัยให้เถอะ อภัยให้เถอะ อภัยให้เขา ပွႆႇဝၢင်းပၼ်ၶဝ် ပွႆႇဝၢင်းပၼ်ၶဝ်သေၼႃႇ။ ဢၽႆးၼႆႉ ပေႃးမီးၽႆးဢႃႉၼၼ်ႉၵႃႈ ဢၼႆႉၵေႃႈပဵၼ်ဢၼၼ်ႉၼႃႇ ၽႆးၵေႃႈပဵၼ်ၽႆးၼၼ်ႉၼႃႇ ဢၽႆးၼႆႉ မၼ်းမီးၽႆးဢႃႉၼၼ်ႉၼႃႇ ၽႆးၼႆႉမႆႈၼႃႇ ၼႃႇ။ ပေႃးႁဝ်းၵဵပ်းမႃးသႂ်ႇၼႂ်းတူဝ်ႁဝ်းၵေႃႈ မႆႈဢူၵ်းမႆႈၸႂ်ႁဝ်း ပေႃးႁဝ်းပွႆႇပႅတ်ႈႁေၼႆၵေႃႈ ပူၼ်ႉတူဝ်ပူၼ်ႉၶိင်းႁဝ်းၵႂႃႇ။ ပေႃးႁဝ်းၵဵပ်းဝႆႉၼႂ်းဢူၵ်းႁဝ်းၼႆၵေႃႈ ဢူၵ်းႁဝ်းတေၼၵ်း မိူၼ်ၼင်ႇၵဵပ်းမၢၵ်ႇႁိၼ်သႂ်ႇၼႂ်းဢူၵ်းၼႃႇ ဢူၵ်းၼၵ်းတိုၵ်ႉၵိုၵ်း။ ပေႃးႁဝ်းပွႆႇပႅတ်ႈႁေၼႆၵေႃႈ ဝဝ်ထူင်ႁူင်ဢႃႉၼေႃႈ။ ပွႆႇဝၢင်းၼႃႇ ၵႂၢမ်းတႆးဝႃႈ ပွႆႇဝၢင်း ပွႆႇယဝ်ႉၵေႃႈ ဝၢင်းပႅတ်ႈၼႃႇ။ မိူၼ်ႁဝ်းယိပ်းမၢၵ်ႇႁိၼ်ၼၼ်ႉၼႃႇ ပေႃးႁဝ်းပွႆႇယဝ်ႉၵေႃႈ ဝၢင်းလူင်းၵႂႃႇ ယဝ်ႉၵေႃႈ ပူၼ်ႉတၢင်းတုၵ်ႉၶ ပူၼ်ႉတၢင်းမႆႈ။ ဢၼ်ၼႆႉ 9559 ၼႃႇ ပွႆႇဝၢင်းၼႆႉၼႃႇ။ ပေႃးၽႂ်မီး 9559 ၼႆႉ ၼႃႈႁိူၼ်းၵေႃႈလီၼႃႇ ၽူဝ်မေးၵေႃႈမေႃႁၵ်ႉၵၼ် ၵူၼ်းၼႂ်းႁိူၼ်းၵေႃႈမေႃထွမ်ႇၵႂၢမ်းၵၼ် ၵူၼ်းၵေႃႉလႂ်ၵေႃႈ လၢတ်ႈတေႃႇၵၼ်ၵေႃႈမေႃၼႃႇ။ 9559 ၼႆႉလီၼႃႇ ၵူၼ်းၼႂ်းႁိူၼ်းၼႆႉ။ ပေႃးၽႂ်ၶႂ်ႈၵူၼ်းၼႃႈႁိူၼ်းလီၼႃႇ ပေႃးၽႂ်ၶႂ်ႈၼႃႈႁိူၼ်းလီ ႁႂ်ႈၸႂ်ႉ 959 ၼႃႇ။ ဢႃႇမၶၢမ်ႇၼႃႇ ဢႃႇမၶၢမ်ႇၼႆႉ ၵႂၢမ်းထႆးပိူၼ်ႈဝႃႈ รับรอง รับรอง ဢႃႇမၶၢမ်ႇၼႆႉ ၵႂၢမ်းမၢၼ်ႈၼႃႇ ၵႂၢမ်းမၢၼ်ႈ ဢႃႇမၶၢမ်ႇ။ ပေႃးၽႂ်မီး 959 ၼႆႉ ၼႃႈႁိူၼ်းလီ။ ၵွပ်ႈပိူဝ်ႈဝႃႈ 959 ၼႆႉ ၽႂ်ၸႂ်ႉၼႆ ၼႃႈႁိူၼ်းၼၼ်ႉ ၼႂ်းၵူၼ်းၼႂ်းႁိူၼ်းၼႆႉ ဢုပ်ႇၵၼ်ၵေႃႈ မေႃလၢတ်ႈတေႃႇၵၼ် သူပ်းလီၵႂၢမ်းဝၢၼ် ဢုပ်ႇၵၼ်လူၺ်ႈႁဵတ်ႇလူၺ်ႈၽူၼ်ၼႃႇ ဢဝ်လွင်ႈတၢင်းဢုပ်ႇၵၼ်လီလီငၢမ်းငၢမ်း ပၢၵ်ႇလီ သူပ်းဝၢၼ် သူပ်းဝၢၼ် သဵင်ဝၢၼ် သဵင်ဝၢၼ် သဵင်လီ သူပ်းဝၢၼ် မေႃဢုပ်ႇမေႃၶၢၼ်ၶႃႈၼႃႇ။ 9559 ၼႆႉ ပဵၼ်လွင်ႈလီၶႃႈၼေႃႈ။ 959 ၶႃႈၼႃႇ။ ပေႃးၶႂ်ႈႁႂ်ႈၼႃႈႁိူၼ်းလီ ပေႃးဝႃႈၼႃႈႁိူၼ်းႁဝ်းၶႃႈၼႆႉမႆႈၼႃႇ လၢတ်ႈတေႃႇၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၼႃႇ ၼႃႈႁိူၼ်းႁဝ်းၶႃႈၼႆႉ ဢိုတ်းဢတ်းၼႃႇ မႆႈၼႃႇ ၼႃႈႁိူၼ်းႁဝ်းၶႃႈၼႆႉၼႆ ပေႃးဝႃႈၸိူင်ႉၼၼ်ၼႆ ၵႂႃႇသိုဝ်ႉမၢႆၽူင်း 959 မႃးသႂ်ႇၵမ်းလဵဝ်ၶႃႈ။ ပေႃးဝႃႈၸႂ်ႉ 959 တႄႉ ၼႃႈႁိူၼ်းၼၼ်ႉတႄႉ ၵတ်းယဵၼ်ၶျၢမ်းသႃႇ။ ပေႃးၽႂ်မႃးဢုပ်ႇမႃးလၢတ်ႈတေႃႇၵေႃႈ ပိူၼ်ႈပေႃးၶွႆဢႃႈ ပိူၼ်ႈဝႃႈ ဢူၺ်း ၼႃႈႁိူၼ်းသူၸဝ်ႈၼႆႉ မေႃလၢတ်ႈတေႃႇၵၼ်ၼႃႇၼေႃႈ မေႃဢုပ်ႇၵၼ်ၼႃႇၼေႃႈ ၼႆ ၼႃႈႁိူၼ်းသူၸဝ်ႈၼႆႉ မေႃဢုပ်ႇၵၼ်ၼႃႇၼေႃႈ မေႃလၢတ်ႈတေႃႇၵၼ်ၼႃႇၼေႃႈ ၼႆၼႃႇ။ 959 ၶႃႈၼေႃႈ။ ပွႆႇဝၢင်း ၵူႈလွင်ႈၵူႈတၢင်း။ ၵမ်းၼႆႉ ၵေႃႉၼႆႉမီးထႅင်ႈ လဝ်ႈလဝ်ႈ မီးထႅင်ႈ 56 ဢၼ်ၼႃႇ။ 56 ၼႆႉ 56 65 28 82 78 87 ပေႃးၽႂ်မီးၼႆႉ ဢမ်ႇၽၢၼ်ၼႆၶႃႈဝႃႈ ဢမ်ႇၽၢၼ်။ ၶႃႈလုင်းသြႃႇမိူင်းလီ သမ်ႉတေလၢတ်ႈပၼ် ႁႂ်ႈသူၸဝ်ႈ ၸႅင်ႈၸႅင်ႈလႅင်းလႅင်း ႁႂ်ႈသူၸဝ်ႈလႆႈႁူႉဝႆႉ ၸႅင်ႈၸႅင်ႈလႅင်းလႅင်းဝႃႈ ၸိူင်ႉႁိုဝ်လႄႈ တိုၼ်းၽၢၼ် ၸိူင်ႉၼႆၶႃႈ ဢမ်ႇၽၢၼ်။ 828 ဢၼ်ၼႆႉ ၵူႈၼိုင်ႈၶႃႈ။ 828 ဢၼ်ၼႆႉ တိုၼ်းၽၢၼ်ၼေႃႈၶႃႈ ပူၼ်ႉတၢင်းၽၢၼ်ၼေႃႈၶႃႈ 828။ ထႅင်ႈၵူႈၶႃႈ 878 ၶႃႈ ဢၼ်ၼႆႉၵေႃႈ ပူၼ်ႉတၢင်းၽၢၼ်ၼႃႇ 878 878 ဢၼ်ၼႆႉၵေႃႈ တိုၼ်းၽၢၼ်ၼေႃႈၶႃႈ ပူၼ်ႉတၢင်းၽၢၼ်ၼႃႇ။ ၵႂႃႇထႅင်ႈၵူႈၶႃႈ 565 ၶႃႈ 565 ပေႃးၽႂ်မီးၵေႃႈ ပူၼ်ႉတၢင်းၽၢၼ်ၶႃႈၼႆႉ 565 ပူၼ်ႉတၢင်းၽၢၼ်။ ၵမ်းၼႆႉသမ်ႉ ပေႃးၶႂ်ႈၼႃႈႁိူၼ်းၵတ်းယဵၼ် ပေႃးၶႂ်ႈၼႃႈႁိူၼ်းမူၼ်းလီ ပေႃးၶႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ၼႃႈႁိူၼ်းၵတ်းယဵၼ်ၶျၢမ်းသႃႇ ဢုပ်ႇၵၼ်ၵေႃႈ ဢုပ်ႇလီ ဢုပ်ႇလီ လၢတ်ႈတေႃႇၵၼ်လီလီငၢမ်းငၢမ်း ပေႃးၼႆၵေႃႈ 959 ၶႃႈၼႃႇ 959။ ပေႃးၽႂ်မီး 959 ၼႆလႄႈ ဢုပ်ႇၵၼ်လႆႈမေႃၼႃႇ လၢတ်ႈတေႃႇၵၼ်လႆႈမေႃၼႃႇ။ ပေႃႈလၢတ်ႈတေႃႇလုၵ်ႈၵေႃႈမေႃ မႄႈလၢတ်ႈတေႃႇလုၵ်ႈၵေႃႈမေႃ ၽူဝ်လၢတ်ႈတေႃႇမေးၵေႃႈမေႃ မေးလၢတ်ႈတေႃႇၽူဝ်ၵေႃႈမေႃၶႃႈၼႃႇ 959 ၼႃႇ။ ၶႂ်ႈလႆႈၵူႈၵေႃႉ ၶႂ်ႈလႆႈၵူႈၵေႃႉၵေႃႈ ၵႂႃႇသိုဝ်ႉလႄႈၼႃႇ ၵႂႃႇသိုဝ်ႉလႄႈ ၶႂ်ႈလႆႈၵူႈၵေႃႉၵေႃႈၼႃႇ။ မီးပီႈၼွင်ႉလၢတ်ႈၶဝ်ႈမႃးဝႃႈ ၶႂ်ႈလႆႈၵူႈၵေႃႉ မဵဝ်းၼၼ်ႉၼႆဝႃႈ ၼႃႈႁိူၼ်းမူၼ်းလီၼႆႉ ၶႂ်ႈလႆႈၵူႈၵေႃႉ ၼႆဝႃႈ တႅမ်ႈမႃးဝႃႈၼႃႇ။ ၵႂႃႇသိုဝ်ႉလႄႈ ပေႃးၶႂ်ႈလႆႈၵေႃႈၼႃႇ ၵႂႃႇသိုဝ်ႉလႄႈ 959 ပိူၼ်ႈၶၢႆၵူႈတီႈၼႃႇ ပိူၼ်ႈၶၢႆၵူႈတီႈ 959 ၼႆႉ ၼႃႈႁိူၼ်းမူၼ်းလီ။ ဢၵျူဝ်းၼႆႉလႆႈၼမ် ၼႃႈႁိူၼ်းမူၼ်းၼႃႇ ၼႃႈႁိူၼ်းမူၼ်းလီ ယဝ်ႉၵေႃႈ ဢၵျၢင်ႉလီ ယဝ်ႉၵေႃႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းယုမ်ႇယမ် ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ပေႃႈမႄႈၸဝ်ႈၵျေးၸူးမျၢတ်ႈ ၶူးဝႃးဢႃႇၸၢၼ်မျၢတ်ႈၼႃႇ ၵႆႉဝႆႈၵႆႉသႃ ပဵၼ်ၵူၼ်းဢၼ်မီးၸႂ်သတ်ႉထႃႇယုမ်ႇယမ် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးမျၢတ်ႈ ပေႃႈမႄႈၸဝ်ႈၵျေးၸူးမျၢတ်ႈၼႃႇ။ ၵူၼ်းဢၼ်မီး 959 ၼႆႉ ယုမ်ႇယမ်ၼပ်ႉထိုဝ် ၸဝ်ႈထွတ်ႈ ၸဝ်ႈမျၢတ်ႈ ဢၼ်ထွတ်ႈ ဢၼ်မျၢတ်ႈ မဵဝ်းထွတ်ႈ မဵဝ်းထွတ်ႈ မဵဝ်းမျၢတ်ႈ ၼၼ်ႉၼႃႇၼေႃႈ။ ဢၼ်ပိူၼ်ႈဝႃႈ สิ่งศักดิ์สิทธิ์ ၼႆႉ ၵႂၢမ်းထႆးဝႃႈ สิ่งศักดิ์สิทธิ์ทั้งหลาย ၼႆႉၼႃႇ ၶဝ်မီးၸႂ်ၶဝ်ႈရူပ်ႉၼပ်ႉထိုဝ် ၼပ်ႉထိုဝ်တႄႉတႄႉဝႃႈဝႃႈၶႃႈ။ 959 ၼႆႉ လီတႄႉတႄႉၶႃႈၼေႃႈ။ ပဵၼ်ၵူၼ်းၸႂ်ပုၼ် ပဵၼ်ၵူၼ်းၸႂ်ပုၼ်ၼႃႇ။ ၵႂၢမ်းတႆးပိူၼ်ႈဝႃႈ ၸႂ်ပုၼ်ၼႆႉ ၵႂၢမ်းတႆးဝႃႈ ၸႂ်ၵုသူဝ်ႇၶႃႈ။ ပဵၼ်ၵူၼ်းမီးၸႂ်ၵုသူဝ်ႇ ၸႂ်လီၸႂ်မျၢတ်ႈၼႃႇ။ ၸႂ်ပုၼ် ၸႂ်ၵုသူဝ်ႇ ၸႂ်လီၸႂ်မျၢတ်ႈၶႃႈ 959 ၼႆႉ။ ယဝ်ႉၵေႃႈ လႆႈလၢပ်ႈလူင်ၶႃႈ ၵႆႉလႆႈလၢပ်ႈလူင်ၼႃႇ ၵႆႉလႆႈလၢပ်ႈလူင် လၢပ်ႈၵႆႉမႃးထိုင်ၸႃႉ ပေႃးဝႃႈမီး 959 ၼႆႉ ၵႆႉလႆႈလၢပ်ႈလီၼႃႇ။ ပေႃးၽႂ်ၶႂ်ႈမီးသုၼ်ႇမီးလၢပ်ႈ ပေႃးၽႂ်ၶႂ်ႈလၢပ်ႈလီ ၵေႃႈၵႂႃႇသိုဝ်ႉ 959 မႃးၸႂ်ႉၼႃႇ 959 ၼႃႇ။ ၵမ်းၼႆႉထႅင်ႈ လဝ်ႈလဝ်ႈၼႆႉ မီးထႅင်ႈတူဝ်ၶႅမ်ႉၼႃႇ 61 ၶႃႈ။ 61 ဢမ်ႇၼၼ်ၵေႃႈ 16 ၼႆႉ ဢထိပ်ႉပႄႇမၼ်းပွင်ႇဝႃႈ ၵဵပ်းငိုၼ်းယူႇၶႃႈ ၸူႉငိုၼ်းလႆႈၶႃႈ ႁွမ်ငိုၼ်း ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်း ၸူႉလႆႈ ႁွမ်လႆႈ ၵဵပ်းလႆႈၼႃႇ။ ပေႃးဝႃႈ ၵေႃႉလႂ်လၢတ်ႈဝႃႈ ၶႃႈၼႆႉမႃးႁဵတ်းၵၢၼ်ၼႆႉ ဢမ်ႇၵဵပ်းလႆႈ ဢမ်ႇႁွမ်လႆႈ ငိုၼ်းၼႆႉ လႆႈမႃးၵေႃႈသဵင်ႈ လႆႈမႃးၵေႃႈမူတ်း လႆႈမႃးၵေႃႈသဵင်ႈ လႆႈမႃးၵေႃႈမူတ်း။ ပေႃးၽႂ်လၢတ်ႈၵႂၢမ်းၶေႃႈၼႆႉၼႃႇ ပေႃးၽႂ်ၵႆႉလၢတ်ႈဝႃႈ ၶႃႈၼႆႉ ငိုၼ်းၼႆႉ ဢမ်ႇၸူႉလႆႈ ဢမ်ႇၵဵပ်းလႆႈ ဢမ်ႇႁွမ်လႆႈ လႆႈမႃးၵေႃႈသဵင်ႈၵႂႃႇၶိုၼ်း ၵၢင်လႂ်ဢမ်ႇႁူႉ မိူဝ်ႈႁႃလႆႈၵေႃႈလႆႈၵႄႈ မၼ်းၵိုတ်းလိူဝ်ငိုၼ်းၼႆႉၼႆ ပေႃးပိူၼ်ႈလၢတ်ႈၵႂၢမ်းၸိူင်ႉၼၼ်ၼႃႇ လၢတ်ႈပၼ်မၼ်းဝႃႈ ၵႂႃႇသိုဝ်ႉ မၢႆၽူင်း လူင်းထၢႆႉ 61 ဢမ်ႇၼၼ်ၵေႃႈ 16 ၼႃႇ ႁႂ်ႈယူႇပၢႆၼႃႇ ႁႂ်ႈယူႇပၢႆ ပၢႆၵေႃႈ ႁူႉၸၵ်းယူႇ ပၢႆၼႆႉၼေႃႈ ပၢႆၼႆႉၵေႃႈ ႁႂ်ႈပဵၼ် 61 ဢမ်ႇၼၼ်ၵေႃႈ 16 ဢႃႉ ၵဵပ်းငိုၼ်းယူႇၼႃႇ ၵဵပ်းငိုၼ်းယူႇၼႃႇ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၵဵပ်းငိုၼ်းလႆႈ ၸဵဝ်းပဵၼ်သထေးၼႃႇ။ ပေႃးဢမ်ႇမေႃၵဵပ်း ဢမ်ႇမေႃႁွမ်ၼႆ ပေႃးထဝ်ႈမႃး တုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈမိူဝ်ႈႁႃလႆႈ ဢမ်ႇၵဵပ်းဝႆႉၼႃႇ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်ႈၽုၵ်ႈမႃးၶႅၼ်းၼႃႇ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းၼႃႇ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ငိုၼ်းၶမ်းၼႆႉ လီၼႃႇ ၸႂ်ႉတီႈလႂ်ၵေႃႈလႆႈၼႃႇ။ ငိုၼ်းၶမ်းၼႆႉ လီတႄႉတႄႉ ၸႂ်ႉတီႈလႂ်ၵေႃႈလႆႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈၵူတ်းထုၵ်ႇၸႂ်ပၼ်ၶႃႈၼေႃႈ။ မႂ်ႇသုင်ၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉၶႃႈ ၼၢင်းၶမ်းသႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ တူၺ်းထႅင်ႈ ၼၢင်းၶမ်းသႃႇၶႃႈ ၼၢင်းၶမ်းသႃႇ ၼၢင်းၶမ်းသႃႇ 064 ၶႃႈ။ ပေႃးၽႂ်မီး 64 ဢမ်ႇၼၼ်ၵေႃႈ 46 ၼႆႉၼႃႇ မေႃဢုပ်ႇမေႃလၢတ်ႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈၼေႃႈ။ ၵမ်းၼႆႉ 848 ၶႃႈ။ 848 ၼႆႉ လႆႈသတိ လွင်ႈပိူၼ်ႈတေမႃးၸူဝ်းၵႂႃႇႁဵတ်းၵၢၼ်ၽိတ်းသိၼ်ထမ်းၼႆၶႃႈ။ ပေႃးပိူၼ်ႈမႃးၸူဝ်းၵႂႃႇႁဵတ်းၵၢၼ်ၽိတ်းသိၼ်ထမ်းၼႃႇ ယႃႇပေႁဵတ်းၼႃႇ။ ၵွပ်ႈပိူဝ်ႈဝႃႈ 848 ၼႆႉ ဢထိပ်ႉပႄႇဝႃႈ ႁၼ်ၶွၵ်ႈၼႃႇ ႁၼ်ၶွၵ်ႈ မိူၼ်သူၼ်မွၵ်ႇၼႆဝႃႈ ႁၼ်ၶွၵ်ႈမိူၼ်သူၼ်မွၵ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီယူႇၶႃႈ။ ၵၢၼ်ငိုၼ်းၵေႃႈလီယူႇ လၢႆးလႆႈၵေႃႈလီယူႇ ပိင်ႇၺႃႇၵေႃႈလီယူႇ ဢွၵ်းဢေႃၵေႃႈလီယူႇ ပၢႆးဝူၼ်ႉၵေႃႈလီယူႇ။ ၵူၺ်းၵႃႈ လႆႈသတိ ဢၼ်ပိူၼ်ႈတေမႃးၸူဝ်းၵႂႃႇႁဵတ်း လွင်ႈလပ်းသိင်ႇ မိုတ်ႈၵုမ်ႈ ငုမ်းငမ်း လမ်တၼ် ဢၼ်တီႈၽိတ်းသိၼ်ၽိတ်းထမ်းၼၼ်ႉ ယႃႇပေၵႂႃႇႁဵတ်းၶႃႈၼေႃႈ၊ ယႃႇပေၵႂႃႇၸွမ်းၶႃႈ။ လႆႈသတိၸိူင်ႉၼၼ်ၶႃႈ။ ၵမ်းၼႆႉ 8224၊ 82 ၼႆႉ လႆႈငိုၼ်းၼမ်ၶႃႈၼေႃႈ။ 8228 ၼႆႉ လႆႈငိုၼ်းၼမ်ၶႃႈ၊ မီးငိုၼ်းၼမ်ၼႃႇ။ 8228 ၼႆႉ မီးငိုၼ်းၼမ်ၶႃႈ။ 29 ဢၼ်ၼႆႉ ႁၢင်ႈလီလိူဝ်ၵဝ်ႇၶႃႈ။ 29 ၼႆႉ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ။ ဢၼ်ပဵၼ်ၼၢင်းသမီးၶဝ် ဢၼ်ပဵၼ်ၽႃႉ ၼၢင်းသမီးၼႆႉ ၼၢင်းသမီးမၢင်းသႃး မၢင်းသႃး ဢၼ်ပဵၼ်မၢင်းသႃးၶဝ် ၼၢင်းသမီးၶဝ်ၼၼ်ႉ ပိူၼ်ႈၸႂ်ႉ 29 ၶႃႈၼၼ်ႉ။ ၼမ်ႇပၢတ်ႈၽူင်းၶဝ်ၼႆႉ မီး 29 ၶႃႈ ၼၢင်းသမီးၼႆႉ။ ပေႃးဝႃႈ ၼၢင်းသမီးၶဝ်ၸႂ်ႉ 29 ၼႆႉ မၼ်းပဵၼ်ဝႃႈ ႁၢင်ႈလီလိူဝ်ၵဝ်ႇၼႃႇ။ လွင်ႈႁဵတ်း လွင်ႈသၢင်ႈ လွင်ႈလၢတ်ႈ လွင်ႈၸႃ လွင်ႈၵႂႃႇ လွင်ႈပႆ လွင်ႈယူႇ လွင်ႈသဝ်း လွင်ႈၵိၼ် လွင်ႈယမ်ႉ ၶဝ်မေႃၽတ်ႉထၼႃးတူဝ်ၶဝ်ၶႃႈ 29 ၼႆႉၼႃႇ။ ၵႂၢမ်းတႆးႁဝ်းဝႃႈႁိုဝ် မေႃပူၵ်းပွင်တူဝ်ၵဝ်ႇၼႆဝႃႈ၊ မေႃပူၵ်းပွင်တူဝ်ၵဝ်ႇၼႃႇ။ ပေႃးၵႂၢမ်းထႆးၼႆႉ ၽတ်ႉထၼႃးတူဝ်ၵဝ်ႇ။ ပေႃးၵႂၢမ်းတႆးႁဝ်းဝႃႈ မေႃပူၵ်းပွင်တူဝ်ၵဝ်ႇၶိုၼ်းၼႃႇ မေႃပူၵ်းပွင်တူဝ်ၵဝ်ႇ။ ၵၢၼ်ဢၼ်တေမေႃပူၵ်းပွင်တူဝ်ၵဝ်ႇၼၼ်ႉ မၼ်းတေလႆႈလိူမ်ႈတင်ႈတႄႇဢဝ် ႁဵတ်းတူဝ်ႁဝ်းမူတ်းသႂ်ၼႃႇ၊ တိၼ်ၵေႃႈလၢင်ႉၶႅမ်ႉ ၶူဝ်းၵေႃႈလွႆးမႂ်ႇ ဝၢၼ်ႇၶဝ်ႈၵေႃႈလၢင်ႉမူတ်း ပတ်းႁိူၼ်းၵေႃႈမူတ်းသႂ် တီႈၼွၼ်းတီႈယူႇၵေႃႈမူတ်းသႂ် ၽႃႈႁူမ်ႇၶူဝ်းၼွၼ်းၵေႃႈ ၵႆႉၶွၵ်ႉ ၵႆႉၽႅတ်း ၵႆႉတၢၵ်ႇ ၵႆႉသၵ်ႉ ၵႆႉလွႆး ၵႆႉၶုတ်းတူပ်ႉ ၵႆႉပတ်းပူလူမေးလုမ်းလႃး ႁဵတ်းလွင်ႈမူတ်းသႂ် ဢဝ်ၸႂ်သႂ်ႇၵူႈမဵဝ်း တင်ႈတႄႇလွင်ႈယူႇ လွင်ႈၵိၼ် လွင်ႈၵႂႃႇ လွင်ႈပႆ လွင်ႈႁဵတ်း လွင်ႈသၢင်ႈ လွင်ႈလၢတ်ႈ လွင်ႈၸႃ လွင်ႈၼုင်ႈ လွင်ႈဝႆ လွင်ႈၵပ်းသိုပ်ႇ လွင်ႈႁဵတ်းႁၢင်ႈႁဵတ်းၽၢင် ၸိူဝ်းၼႆႉ ၶဝ်မေႃၽတ်ႉထၼႃးတူဝ်ၶဝ် ၶဝ်ဝႃႈ 29 ၼႆႉ ၸႂ်ဝႃႈ ၼၢင်းယိင်းႁၢင်ႈလီလိူဝ်ၵဝ်ႇ။ ပေႃးၵႂၢမ်းတႆးၵေႃႈဝႃႈ မေႃပူၵ်းပွင်တူဝ်ၵဝ်ႇဢႃႈ၊ မေးတူဝ် မေးၸႂ် မေးတၢင်းယၢမ်ႈ မေးဢၵျၢင်ႉ မေးႁႂ်ႈလီလိူဝ်ၵဝ်ႇၼၼ်ႉၼႃႇ၊ ၸင်ႇဝႃႈမၼ်းၶႅမ်ႉလိူဝ်ၵဝ်ႇ ၵူႈဝၼ်းၵူႈဝၼ်းၼႃႇ။ 29 ၼႆႉ ပေႃးၼၢင်းယိင်းၼႆႉ လူဝ်ႇသိုဝ်ႉပၼ်ၵူႈၵေႃႉၼႃႇ။ ပေႃးၽႂ်မီး ပေႃးမႄႈယိင်းၼႆႉ လူဝ်ႇသိုဝ်ႉပၼ် 29 ၵူႈၵေႃႉၼႃႇ။ ပေႃးၽႂ်မီးၸူႉၼႃႇ ပေႃးၽႂ်မီးၸူႉ ဢၼ်ပႆႇလႆႈတႅင်ႇငၢၼ်း ပႆႇလႆႈမင်ႇၵလႃႇသွင်ႇ တိုၵ်ႉပဵၼ်ၸူႉၵၼ် ပေႃးၼႆၵေႃႈ ၵူၼ်းၸၢႆးသိုဝ်ႉၵႂႃႇၽၢၵ်ႇမႄႈယိင်းၼႆႉ 29။ ပေႃးၵႂႃႇသိုဝ်ႉ 29 သႂ်ႇပၼ်ၼႆ ၶဝ်တေမေႃၼႃႇ။ လွင်ႈလၢတ်ႈၵေႃႈမေႃ လွင်ႈယူႇလွင်ႈသဝ်းၵေႃႈမေႃ လွင်ႈႁဵတ်းသဢၢတ်ႇမူတ်းသႂ် လုမ်းလႃးတူဝ်ၶိင်းႁိူၼ်းယေး တီႈယူႇတီႈသဝ်း လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ ၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်းၶႃႈ။ 29 ၼႆႉၼႃႇ 29 ၼႆႉ ၶႅမ်ႉလႅပ်ႈၵူႈမဵဝ်း။ ၵမ်းၼႆႉ မႃးထႅင်ႈတူဝ်ၶႃႈ 97 ၶႃႈၼေႃႈ။ 97 ၼႆႉ ပဵၼ်ၵူၼ်းႁဵတ်းၵၢၼ်ၶၢဝ်းယၢဝ်းလႆႈၶႃႈ။ ႁဵတ်းၵၢၼ်ၶၢဝ်းယၢဝ်းလႆႈ မိူၼ်ၼင်ႇႁဝ်းၶႃႈတေၽုၵ်ႇမၢၵ်ႇမူင်ႈမၢၵ်ႇလၢင်းၼႆႉ ထႅင်ႈ 3 ပီ တေၵႆႉလႆႈၵိၼ်မၢၵ်ႇၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵၢၼ်ၶၢဝ်းယၢဝ်းၼႃႇ။ ပေႃးႁဝ်းၽုၵ်ႇမၢၵ်ႇမူင်ႈမၢၵ်ႇလၢင်း မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇၽႃႈၼႆႉ ထႅင်ႈ 3 ပီ တေၵႆႉလႆႈၵိၼ်မၢၵ်ႇ။ ပေႃးႁဝ်းၶႂ်ႈၽုၵ်ႇပီၼႆႉ လႆႈၵိၼ်ပီၼႆႉ ႁဝ်းၵေႃႈၽုၵ်ႇၶဝ်ႈၼၼ်ႉၼႃႇၼေႃႈ၊ ၽုၵ်ႇၶဝ်ႈၶႄႇ ၽုၵ်ႇၶဝ်ႈႁႆႈ ၽုၵ်ႇၶဝ်ႈၼႃးၼႆႉ လႆႈၵိၼ်ပီၼႆႉၵမ်းလဵဝ်ၼႃႇ။ ပိူၼ်ႈႁွင်ႉဝႃႈ ၵၢၼ်ၶၢဝ်းပွတ်း။ ပေႃးပဵၼ်ၵၢၼ်ၶၢဝ်းယၢဝ်းၼႆႉ ပိူၼ်ႈၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႃႇ၊ ၽုၵ်ႇမႆႉဢေႃႈ မႆႉသၢင်း မႆႉဢၼ်ပိူၼ်ႈၵိၼ်လႆႈၼေႃႇမၼ်းၸိူဝ်းၼၼ်ႉ ထႅင်ႈ 3 ပီ တေၵႆႉလႆႈၵိၼ်ၼႃႇ။ ၼၼ်ႉၼႃႇ ၵၢၼ်ၶၢဝ်းယၢဝ်း။ ၵမ်းၼႆႉ မႃးတူၺ်းထႅင်ႈတူဝ်ၶႃႈ ထႅင်ႈၵူႈ 7447 ၼႆၶႃႈၼေႃႈ။ 7447 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႆၶႃႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ 74။ ၵႂႃႇထႅင်ႈၵေႃႉၶႃႈ တႆးၼုမ်ႇမိူင်းလွႆ 081 6281 805။ ဢၼ်ၼႆႉ လႆႈဢဝ်ပႅတ်ႈႁႂ်ႈၶႃႈလႃႈၼႃႇ၊ ဢဝ်ပႅတ်ႈႁႂ်ႈၶႃႈ၊ ဢဝ်ပႅတ်ႈဝႆးဝႆးၶႃႈၼေႃႈ၊ ဢဝ်ပႅတ်ႈဝႆးဝႆးၶႃႈ၊ ယႃႇပေၸႂ်ႉၶႃႈ။ ပေႃးဝႃႈ လုင်းသြႃႇတေလၢတ်ႈတီႈပွင်ႇႁႅင်းလႄႈ ၸႂ်ႉဢဝ်ပႅတ်ႈၼႆႉ 81 18 ၼႆႉ ႁဵတ်းသင်ၵေႃႈ ပိူၼ်ႈတိုၼ်းႁၼ်လီသေမဵဝ်းၶႃႈ။ ႁဝ်းႁဵတ်းႁိုဝ်လႆႈၶႆႈယွႆႉ ပိူၼ်ႈၵေႃႈဢမ်ႇဢဵတ်းလူႁဝ်း။ ႁဝ်းဢဝ်ငိုၼ်းဢဝ်ၶူဝ်းၵႂႃႇၸွႆႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း။ ႁဝ်းသိုဝ်ႉလဵင်ႉတၢင်းၵိၼ်ပိူၼ်ႈ ပိူၼ်ႈၵေႃႈဢမ်ႇပဵၼ်ၸႂ်ႁဝ်း။ ႁဝ်းၸွႆႈပိူၼ်ႈ ၵျေးၸူးၵေႃႈဢမ်ႇမီး။ ႁဵတ်းၵၢၼ်ပိူၼ်ႈ ပိူၼ်ႈၵျေးၸူးၵေႃႈဢမ်ႇမီး။ မၼ်းဢမ်ႇမီးၵျေးၸူးၼႃႇ 81 18 ၼႆႉ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ทำบุญคุณไม่ขึ้น ၼႃႇ။ ပေႃးၵႂၢမ်းထႆးၼႃႇ ทำบุญคุณไม่ขึ้น ၵေႃႈပေႃးၸိူင်ႉၼၼ်လႄႈ ႁဵတ်းၵၢၼ်ဢၼ်လႂ်ၵေႃႈ မီးတႄႉၵူၼ်းၼႄး မီးတႄႉၵူၼ်းသႄႉၵူၼ်းၸင်း။ ၵၢၼ်ငိုၼ်းၵေႃႈဢမ်ႇလီၶႃႈ။ တၢင်းလွင်ႈၵၢၼ်ငိုၼ်းၼႆႉၵေႃႈ 81 ၼႆႉ လူမ်ႉၶႃႈ။ ၵၢၼ်ငိုၼ်းလူမ်ႉ။ ပေႃးမီးလၢၼ်ႉၵေႃႈ ပေႃးႁိုင်မႃး ၵိုတ်းႁူဝ်သႅၼ်ၵႄႈၼႃႇ ၵိုတ်းႁူဝ်မိုၼ်ႇၵႄႈၼႃႇ။ မၼ်းတေသုမ်းၵႂႃႇ သုမ်းၵႂႃႇတႄႉၶႃႈ။ ၵွႆးယူႇၵွႆးလူင်း ၵွႆးယူႇၵွႆးလူင်းၶႃႈ 81 ၼႆႉၼႃႇ။ လူင်းတႄႉတႄႉ လူင်းႁူၺ်ႈၵႂႃႇတႄႉတႄႉၼႃႇ။ 81 18 ၼႆႉ ယႃႇပေၸႂ်ႉၶႃႈ ယႃႇပေၸႂ်ႉၶႃႈ။ 81 18 ယႃႇပေၸႂ်ႉ။ ပေႃးၸႂ်ႉတႄႉ မိူၼ်ၵူၼ်းလူင်းႁူၺ်ႈလူင်းလွႆဢႃႉ လူင်းတႄႉတႄႉၶႃႈ။ လူင်းၵူႈမဵဝ်းၶႃႈၼႃႇ လူင်းၵူႈမဵဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၸႂ်ႉ 81 ၶႃႈ ယႃႇပေၸႂ်ႉၶႃႈ။ ဢဝ်ပႅတ်ႈႁေၵေႃႈ ၵႂႃႇႁႃမႂ်ႇၶႃႈ။ ၵၢပ်ႈဝၢၼ်ႈပၢၼ်မိူင်းမႄႈလူင်ၼႆႉ တေၵိၼ်ၵေႃႈ လူဝ်ႇမေႃလိူၵ်ႈၵိၼ်၊ တေၼုင်ႈၵေႃႈ လူဝ်ႇမေႃလိူၵ်ႈၼုင်ႈ၊ တေၵႂႃႇၵေႃႈ လူဝ်ႇမေႃလိူၵ်ႈၵႂႃႇ၊ တေၸႂ်ႉသင်ၵေႃႈ လူဝ်ႇမေႃလိူၵ်ႈႁေၸႂ်ႉ။ ၵွပ်ႈပိူဝ်ႈဝႃႈ မၼ်းမီးမႃးၵူႈမဵဝ်းဢႃႉ ၼႂ်းမိူင်းၵူၼ်းၼႆႉၼႃႇ မီးမႃးၵူႈမဵဝ်းဢႃႉ။ လီၵေႃႈပိူၼ်ႈႁဵတ်း ႁၢႆႉၵေႃႈပိူၼ်ႈႁဵတ်းၼႃႇ ပိူၼ်ႈႁဵတ်းမႃးတႄႉတႄႉ။ ႁဝ်းၶႃႈပဵၼ်ၵူၼ်းၸႂ်ႉၼႆႉ ႁဝ်းၶႃႈလူဝ်ႇႁူႉၼႃႇ လူဝ်ႇႁူႉ။ ပေႃးႁဝ်းၶႃႈႁူႉ ႁဝ်းၶႃႈဢဝ်မႃးၸႂ်ႉ ပေႃးမေႃလိူၵ်ႈၸႂ်ႉဢၼ်လီၵေႃႈ တေပဵၼ်ၽွၼ်းလီ၊ ပေႃးႁဝ်းဢဝ်မႃးဢၼ်ႁၢႆႉၵေႃႈ ပဵၼ်တၢင်းမႆႈ။ မိူၼ်ၼင်ႇဝႃႈ ဢဝ်ႁဝ်သႂ်ႇႁူဝ်ၼႃႇၶႃႈ၊ ဢဝ်ႁဝ်မႃးသႂ်ႇႁူဝ်ၼႃႇၶႃႈ ၼႃႇ။ ပေႃးၵႂႃႇတီႉႁဝ်မႃးသႂ်ႇႁူဝ်ၼႆႉ ယူႇလၢႆပွၵ်ႈလႄႈ ၵေႃႈႁူဝ်ၶူမ်းလႄႈယၢႆႉတႄႉတႄႉၼႃႇ။ တီႉႁဝ်မႃးသႂ်ႇႁူဝ် ဢမ်ႇၼၼ်ၵေႃႈ ဢဝ်ထၢၼ်ႇၾႆးသႂ်ႇထူင်ၼႆၶႃႈ။ ဢဝ်ထၢၼ်ႇၾႆးမႃးသႂ်ႇထူင်ၼႆၶႃႈ။ ပေႃးဝႃႈႁဝ်းဢဝ်ဢၼ်လီမႃးၼႆႉ မိူၼ်ႁဝ်းဢဝ်ထၢၼ်ႇၾႆးမႃးသႂ်ႇထူင်ဢႃႈ။ မႂ်ႇသုင်ၶႃႈ รักแท้มี รักแท้มีให้แค่ข้างเดียว မႂ်ႇသုင်ၶႃႈ သူမ်သၢႆး ၵျေႃႇဢူး။ မႂ်ႇသုင်ၶႃႈ ၶိၼ်ႇဝိၼ်း။ မႂ်ႇသုင်ၶႃႈ။ รักแท้ မႂ်ႇသုင်ၶႃႈ 063-356-9199။ ၼႆႉၶႅမ်ႉၵႅၼ်ႇၼေႃႈ ၶႅမ်ႉတႄႉတႄႉၵမ်းလဵဝ်ၼႆႉတႄႉ။ 063 ၼႃႇ ၵျေႃႇၸႂ်သိူဝ်းၸႂ်ၶႃႈ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ 63 ၼႆႉၼႃႇ။ 33 ပဵၼ်ၵူၼ်းမီးႁႅင်းၶႃႈ ႁႅင်းတူဝ် ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင်။ 35 မီးဢမ်းၼၢတ်ႈ မီးပႃႇရမီႇၶႃႈ။ 56 65 ပဵၼ်သထေး ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မီးၸႂ်လီၶႃႈ မီးပၺ်ႇၺႃႇၶႃႈ မေႃႁႃငိုၼ်းၶႃႈ။ 56 65 69 လႆႈငိုၼ်းလီၶႃႈ 69 လႆႈငိုၼ်းလီ။ 91 19 ယူႇတီႈလႂ်ၵေႃႈ ပိူၼ်ႈႁူႉၸၵ်းငၢႆႈၶႃႈၼႃႇ။ 91 19 ၼႆႉ ယူႇတီႈလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ။ မႂ်ႇသုင်ၶႃႈ သြႃႇ ဢႃႇၸၢၼ်ႇလႅင်းၶိူဝ်းသုင်ၵေးသီး ဢႃႇၸၢၼ်ႇလႅင်းၶိူဝ်းသုင်ၵေးသီး မႂ်ႇသုင်ၶႃႈ သြႃႇလႅင်းၶိူဝ်းသုင်ၵေးသီးႁဝ်း မႂ်ႇသုင်ၶႃႈ။ ပဵၼ်ပေႃႈသြႃႇလူင်ၶႃႈၼႆႉ သြႃႇလႅင်းၶိူဝ်းသုင်ၵေးသီးၼႆႉ ပဵၼ်သြႃႇလူင် သြႃႇလူင်ၵေးသီးၶႃႈ။ မိူဝ်ႈလဵဝ်တႄႉ ယူႇၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉ ပေႃးၶႂ်ႈတႆႈတဵၼ်းတႆႈဢၢင်း တဵၼ်းၸူဝ်ႈတဵၼ်းလၢပ်ႈ ၵျႃႉတႄႉတႄႉၶႃႈ လီတႄႉတႄႉၶႃႈ။ သြႃႇလူင် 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 ၸၢႆး ဢႃႇၸၢၼ်ႇလႅင်းၶိူဝ်းသုင်ၵေးသီးၶႃႈၼေႃႈ။ သြႃႇလူင် သြႃႇတႆးႁဝ်း တႆႈတဵၼ်းတႆႈဢၢင်း တဵၼ်းၸူဝ်ႈတဵၼ်းလၢပ်ႈၼႃႇ တူၺ်းၸူဝ်ႈတူၺ်းၵိင်းတူၺ်းၽၢႆႉၼႃႇ မႃးပၼ်ႁႅင်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၶွင်ဢမ်ႇ ဢၢင်ႈၵေႃႈ ပိူၼ်ႈတႆး ၵႂၢမ်းတႆးပိူၼ်ႈဝႃႈၵေႃႈ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃး ၼႆၼႃႇ။ ႁဝ်းလူဝ်ႇပၼ်ႁႅင်း ႁဝ်းလူဝ်ႇၸွႆႈၵၼ် ႁဝ်းလူဝ်ႇပၼ်ႁႅင်းၵၼ်။ မိူၼ်ၼင်ႇပီႈၼွင်ႉတႆး မိူင်းတႆးဝႃႈ သူၵႂႃႇဝႆႈၽြႃးမိူင်းမၢၼ်ႈတႄႉတႄႉ ၽြႃးမိူင်းမၢၼ်ႈၼႆႉ ႁိူဝ်ႈႁိူင်းပိူင်းသႂ် သူဢဝ်ငိုၼ်းၵႂႃႇလူႇမိူင်းမၢၼ်ႈၼႃႇ သူဢမ်ႇမိူဝ်းလူႇမိူင်းတႆးဢႃႈ မိူင်းတႆးၵေႃႈမီး ၽြႃးၼႆဝႃႈ။ ၽြႃးလူင်မိူင်းၵိုင်ၵေႃႈမီး ၽြႃးလူင်လၢႆးၶႃႈၵေႃႈမီး မႃးလူႇမႃးဝႆႈလေႃႈ။ ပေႃးသူမႃးလူႇမႃးဝႆႈ ႁဝ်းၵေႃႈဢဝ်ငိုၼ်းဢၼ်ပိူၼ်ႈမႃးလူႇမႃးဝႆႈႁေၵေႃႈ လုမ်းလႃး ႁႂ်ႈပေႃးႁိူဝ်ႈႁိူင်းပိူင်းသႂ် ဝႃႈၸိူင်ႉၼၼ်ၼႃႇ ၼႃႇ။ ပေႃးႁဝ်းမိူဝ်းလူႇမိူဝ်းဝႆႈ ၽြႃးမိူင်းတႆးၵေႃႈ ၽြႃးမိူင်းတႆး ႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈဝႃႈ ႁဝ်းၵႆႉၵႂႃႇလူႇၵႂႃႇဝႆႈ ၵႂႃႇလူႇၵႂႃႇတၢၼ်း။ ပေႃးႁဝ်းၵႂႃႇလူႇတီႈလႂ်ၵေႃႈ တီႈၼၼ်ႈ ႁိူဝ်ႈႁိူင်းပိူင်းသႂ်ၶႃႈၼႃႇ။ ႁဝ်းၵႂႃႇဝႆႈၽြႃးလၢႆးၶႃႈ လၢႆးၶႃႈၵေႃႈ ႁိူဝ်ႈႁိူင်းပိူင်းသႂ်။ ႁဝ်းၵႂႃႇဝႆႈၽြႃးမိူင်းၵိုင် မိူင်းၵိုင်ၵေႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်။ ႁဝ်းလူဝ်ႇလူႇလူဝ်ႇဝႆႈမိူင်းတႆးႁဝ်းၶႃႈ ၼေႃႈ။ ပေႃးသြႃႇတႆးႁဝ်းၵေႃႈ ႁဝ်းၶႃႈလူဝ်ႇပၼ်ႁႅင်းၶႃႈၼႃႇၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇ။ ပေႃးႁဝ်းၸွႆႈၵၼ် ပေႃးႁဝ်းယုၵ်ႉယွင်ႈၵၼ်ၼႃႇ ၸိူဝ်ႉၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇမႂ်ႇသုင်။ ပေႃးၸိူဝ်ႉၶိူဝ်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈတေဝႃႈ တႆးၼႆႉၵျႃႉၼႃႇႁေ မေႃႁႃငိုၼ်းႁႃၶမ်း၊ တႆးၼႆႉၵျႃႉၼႃႇႁေ မေႃႁဵတ်းမေႃသၢင်ႈ။ ႁိူၼ်းၵႃႈလႂ်ၵေႃႈ ႁိူၼ်းၶႅမ်ႉၶႅမ်ႉၵေႃႈ ပဵၼ်ႁိူၼ်းတႆး၊ ၵႃးၶႅမ်ႉၶႅမ်ႉၵေႃႈ ပဵၼ်ၵႃးတႆး၊ လၢၼ်ႉလူင်ဢၼ်ၶၢႆၶူဝ်းၶၢႆလဵင်းၵေႃႈ ပဵၼ်လၢၼ်ႉတႆးၵမ်ႈၼမ်ႁေ တႆးၼႆႉၵျႃႉၼႃႇႁေ ႁႂ်ႈပိူၼ်ႈပေႃးလႆႈဝႃႈၼႆၵႃႈၼေႃႈ။ ၶတ်းၸႂ်ၼႃႇ ၶတ်းၸႂ်သႂ်ႇႁႅင်း ၶတ်းၸႂ်ၵျူဝ်းၸႃး။ ပေႃးဢမ်ႇပႆႇႁူႉၵေႃႈ ႁႃႁႂ်ႈႁူႉ၊ ပေႃးဢမ်ႇပႆႇမီးၵေႃႈ ၶတ်းၸႂ်ႁႃၼႃႇ။ ႁဝ်းလူဝ်ႇၶတ်းၸႂ်ႁႃၵူၺ်း။ ပေႃးႁဝ်းႁႃၼႆ ႁဝ်းတေလႆႈၵူႈမဵဝ်း ႁူႉၵူႈမဵဝ်း။ ႁဝ်းလူဝ်ႇၵႆႉၼႃႇ၊ ပေႃးႁဝ်းၵႆႉႁႃ တေမီးၵူႈမဵဝ်း။ ႁဝ်းၶႂ်ႈႁူႉသင်ၵေႃႈ တေႁူႉၵူႈမဵဝ်းၶႃႈ။ မႂ်ႇသုင်ၶႃႈ แปลง ไม่เปลี่ยนแปลง แปลงพันธุ์ၵၼ်ၼေႃႈ၊ แปลงพันธุ์ၼႆႉ ไม่เปลี่ยนလႆႈ ပေႃးႁိုင်ၵေႃႈ တွင်ႈပဵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ၊ တူၺ်းပၼ်မၢႆၾူၼ်းၶႃႈ ဢိတ်းၼိုင်ႈလူး။ ၸွင်ႇမၼ်းလီၶႃႈ လႆႈၶႃႈဢေႃႈ။ 087-575-9864။ 8778 ၼႆႉ ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇၶႃႈ။ 8778 ၼႆႉလီၶႃႈ။ ၵမ်းၼႆႉ 7557 ၼႆႉသမ်ႉ ပေႃးၵူၼ်းၶၢၼ်ႉဢုပ်ႇၶၢၼ်ႉလၢတ်ႈၵႂၢမ်းၼႆႉ ပိူၼ်ႈဢဝ် 7557 ၵႂႃႇသႂ်ႇပၼ်ၼႆ ဢုပ်ႇၵႂၢမ်းမႃးၵမ်းလဵဝ် လၢတ်ႈမႃးၵမ်းလဵဝ်။ 5775 ၼႆႉ ပေႃးၵူၼ်းဢၼ်တင်းဝၼ်းတင်းဝၼ်း လၢတ်ႈၵႂၢမ်းၶႃႈ ပေႃးပိူၼ်ႈလၢတ်ႈတေႃႇၵေႃႈ ဢမ်ႇတၵ်ႉသဵင် ၼင်ႈလဵၼ်ႈၵဵမ်းယူႇ ၼင်ႈလဵၼ်ႈတၢင်းလဵၼ်ႈမၼ်းၼေႃႈ ၸိူင်ႉၼၼ်ၼႃႇ။ ပေႃးၽႂ်ၶၢၼ်ႉလၢတ်ႈၵႂၢမ်း ပေႃးၵူၼ်းၶၢၼ်ႉလၢတ်ႈၵႂၢမ်း ပေႃးၼႆ သိုဝ်ႉမၢႆၽူင်း 5775 ၵႂႃႇသႂ်ႇပၼ်ၼႃႇ။ ဢလူဝ်း ထႅင်ႈဢိတ်းၼႆႉ မၼ်းၵႆႉလၢတ်ႈၵႆႉဢုပ်ႇၼႃႇ ၵႆႉဢုပ်ႇၵႆႉလၢတ်ႈၼႃႇ ပဵၼ်ၸိူင်ႉၼၼ်ၶႃႈ။ 5775 ၼႆႉ ၵႆႉဢုပ်ႇၵႆႉလၢတ်ႈၶႃႈ။ ဢူဝ်ႈ ၵႂႃႇပႅတ်ႈယဝ်ႉၶႃႈ ဢၢၼ်ႇတၼ်းၶႃႈၼေႃႈ။ ၸင်ႇၵွႆႈတူၺ်းထႅင်ႈၵၼ်ၼႃႇ။ ၵမ်းၼႆႉ တူၺ်းထႅင်ႈၵွင်ႉၶႃႈ။ လၢဝ်းလုင်းဢွင်ႇၼႃႇ။ လၢဝ်းလုင်းဢွင်ႇ မႂ်ႇသုင်ၶႃႈ။ 0993713993 ၼႃႇ။ ၸွင်ႇပွၵ်ႈထီႇၼႆႉၼႆႉ ႁႃႉ ၸွင်ႇပွၵ်ႈထီႇႁႃႉ ပိူၼ်ႈဝႃႈ 399 ၼႆႉ ၵႆႉပွၵ်ႈထီႇၶႃႈဝႃႈၼေႃႈ။ ပေႃးၸႂ်ႉႁေ 3 လိူၼ် ပွၵ်ႈထီႇၵေႃႈပွၵ်ႈ ပေႃးဢမ်ႇပွၵ်ႈၵေႃႈ ထိုမ်ႈပႅတ်ႈႁေၵေႃႈ သိုဝ်ႉမႂ်ႇႁေလႃႈၼႃႇ။ ပေႃးဝႃႈ ဢၼ်တီႈလုင်းသြႃႇဝႃႈၸိူင်ႉၼၼ်ၼႆႉ မၼ်း ဢထိပ်ႉပႄႇမၼ်းၶႅမ်ႉၶႃႈ၊ ဢထိပ်ႉပႄႇမၼ်းၶႅမ်ႉ၊ မဵတ်ႉတႃႇၵေႃႈမီး ၸႂ်ၵေႃႈတုၵ်ႉၶ ႁဵတ်းၼႆၶႃႈၼေႃႈ။ သူၺ်ႇၸိင်ႇ ၵၼ်ႇတေႃးၶႃႈၼႃႇ ပေႃးဢၢၼ်ႇၽိတ်းၵေႃႈ 09425995440 ၼႆႉ သုၼ်မီးတၢင်းပၢႆငိုၼ်းႁူဝ်ၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ สวัสดีครับ สวัสดีครับ พ่อ สวัสดีครับ ชีวิตของคนเปลี่ยนได้ตลอด မႂ်ႇသုင်ၶႃႈ 0992519941 ဢၼ်ၼႆႉ လီၵူႈတူဝ်ၶႃႈၼႃႈ လီၵူႈတူဝ်ၶႃႈ လီၵူႈတူဝ်ၶႃႈ ဢၼ်ၼႆႉတႄႉ လီၵူႈတူဝ်။ ထႅင်ႈၵွင်ႉၶႃႈ 0993743185 ဢၼ်ၶႃႈဢၢၼ်ႇၼႆႉ ပႅတ်ႈႁႂ်ႈၼႃႈ။ ဢၼ်တီႈလုင်းသြႃႇတိုၵ်ႉဢၢၼ်ႇၼႆႉ ၸဝ်ႈဢဝ်ပႅတ်ႈႁႂ်ႈၼႃႈ။ ၽႂ်လႂ်ပဵၼ်ၸဝ်ႈၵေႃႈ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉၶႃႈ။ 0993743185 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉ ၵႂႃႇသိုဝ်ႉမႂ်ႇၶႃႈၼႃႈ။ ဢၼ်လုင်းသြႃႇတိုၵ်ႉဢၢၼ်ႇၼႆႉၶႃႈ မၢႆၽူင်းသူၸဝ်ႈၼႆႉဝႃႈ 0993743185 ၼႆႉ ဢဝ်ပႅတ်ႈႁႂ်ႈၼႃႈ။ ယႃႇပေၸႂ်ႉၶႃႈ ယႃႇပေၸႂ်ႉ ပေႃးၸႂ်ႉၸိူင်ႉၼႆတႄႉ ႁိူဝ်ႉၵေႃႈႁိူဝ်ႉ ယၢပ်ႇၵေႃႈယၢပ်ႇၶႃႈဢေႃႈ။ တၢင်းၵျေႃႇသိူဝ်းၼႆႉ ႁၼ်တၢင်းမၼ်းၶႃႈၼေႃႈ။ ဢဝ်ပႅတ်ႈသေၶႃႈၼေႃႈ။ ၵမ်းၼႆႉ တူၺ်းဢၼ်လီၶႃႈ တူၺ်းဢၼ်လီ တူၺ်းၵႂႃႇထႅင်ႈၵွင်ႉၶႃႈ။ 0935324526 ၼႃႈ။ ၸၢႆးတိုၼ်းလီႁၵ်ႉၶိူဝ်းတႆးၼႆႉ မၢႆၽူင်းသူၸဝ်ႈ လီတႄႉတႄႉၶႃႈ လီၵူႈတူဝ်ၶႃႈ လီၵူႈတူဝ်ၶႃႈဢေႃႈ။ ဢေႃႈ မႄႈသီ မႄႈသီလႄႈ မႄႈသီလႄႈ မႄႈသီ မႄႈသီ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0993713998 ၼႃႈ။ ဢၼ်ၼႆႉၼႆႉ ႁႂ်ႈၸဝ်ႈၸႂ်ႉ 3 လိူၼ် ပေႃး 3 လိူၼ်ၼႆႉ ပွၵ်ႈထီႇၵေႃႈပွၵ်ႈဢႃႈ ပေႃးပွၵ်ႈထီႇယဝ်ႉၵေႃႈ ဢၼ်ၼႆႉဢဝ်ပႅတ်ႈႁေ ၵႂႃႇသိုဝ်ႉမႂ်ႇၼႃႈ။ ဢၼ်ၼႆႉၸႂ်ႉႁိုင်လႆႈၶႃႈ ၸႂ်ႉႁိုင်လႆႈ မၼ်းမီးၽေးၶႃႈ။ ၽေးၵေႃႈၼမ် မဵတ်ႉတႃႇၵေႃႈမီး။ ၵေႃႈဝႃႈၸႂ်ႉ ဢၵျူဝ်းတႄႉ ၸၢင်ႈပွၵ်ႈထီႇၼႆဝႃႈ ၽွင်းပွၵ်ႈထီႇယဝ်ႉၵေႃႈ ၼႃႈ 993399 ၼႃႈ ပိူၼ်ႈႁွင်ႉဝႃႈ မၢႆၽူင်း ၸဝ်ႈၵႆႉပွၵ်ႈထီႇ ပေႃးပွၵ်ႈၵေႃႈ ဢဝ်ထိုမ်ႈပႅတ်ႈႁေ ၵႂႃႇသိုဝ်ႉမႂ်ႇ ၶႅမ်ႉၶႅမ်ႉ ၸႂ်ႉဢၼ်လွတ်ႈၽေး ဢၼ်ၼႆႉမၼ်းလွတ်ႈၽေး။ ထႅင်ႈၵွင်ႉၶႃႈ။ ဢူဝ်း ဝႆႉၼႃႇ ႁၢမ်ႈတၼ်းၼႃႇ။ ၵွင်ႉလႄႈၼႃႇ 0628538961 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0979577457 လီၶႃႈ ဢၼ်ၼႆႉၵေႃႈလီဢႃႈ လီဢႃႈ။ ၸဵတ်းၼႆႉၵႆႉၼႃႇၶႃႈ ၸဵတ်းၼႆႉပွင်ႇဝႃႈၵႆႉ။ လုင်းသြႃႇတေလၢတ်ႈၼႄ ဢထိပ်ႉပႄႇ တူဝ်ၼိုင်ႈ ပွင်ႇဝႃႈ ပိူၼ်ႈႁူႉၸၵ်းငၢႆႈ ပဵၼ်ၽူႈၼမ်းပိူၼ်ႈ။ တူဝ်သွင် ပွင်ႇဝႃႈ ၸႂ်လီ မဵတ်ႉတႃႇလီ မီးငိုၼ်း။ တူဝ်သၢမ် လွင်ႈႁတ်းႁၢၼ် တူဝ်သီႇ လွင်ႈၵႆႉလၢတ်ႈၸႃ၊ တူဝ်ႁႃႈ သတိပၺ်ႇၺႃႇ၊ တူဝ်ႁူၵ်း လွင်ႈၵျေႃႇလွင်ႈသိူဝ်း၊ တူဝ်ၸဵတ်း လွင်ႈၵႆႉၼႃႇ၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်းၼႃႇၶႃႈၼေႃႈ။ ဢထိပ်ႉပႄႇ မၼ်းလီၵူႈတူဝ်ၶႃႈ၊ ဝႃႈတူဝ်လဵဝ်တႄႉ လီၵူႈတူဝ်၊ ၼိုင်ႈတူဝ် ၼိုင်ႈတူဝ်တႄႉ လီၵူႈတူဝ်ၼႃႇ၊ ပေႃးမီးတူဝ်လဵဝ်။ တွၵ်ႇဢိူင်ႇ မိူင်းၼၢဝ် ၵၼ်ႇတေႃးၶႃႈၼႃႇ ပေႃးဢၢၼ်ႇၽိတ်းၵေႃႈ 0622640242။ 02 ၼႆႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ၊ ယႃႇပေၸႂ်ႉႁိုင်ၼႃႇ၊ ၸႂ်ႉႁိုင်ႁိုင် ၸႂ်ႉႁိုင်ႁိုင်တႄႉ ဢမ်ႇလီၶႃႈ၊ ယႃႇပေၸႂ်ႉႁိုင်၊ ႁႃလႅၵ်ႈဢၼ်မႂ်ႇ။ ၼႆႉၶႃႈ မႃးၶိုၼ်းဢဝ်ၶႃႈၼေႃႈ၊ မိူဝ်ႈၵႆႈၼၼ်ႉၼႃႇ 0992477240 ဢၼ်ၼႆႉ လႅၵ်ႈမႂ်ႇၶႃႈၼႃႇ၊ လႅၵ်ႈမႂ်ႇၶႃႈ၊ ယႃႇပေၸႂ်ႉၶႃႈ ဢၼ်ၼႆႉ။ ယဝ်ႉၵေႃႈ ၶမ်းၵႅဝ်ႈ 0947966219 ဢၼ်ၼႆႉမီး 21 ၶႃႈၼေႃႈ၊ မီး 21 ၶႃႈ။ 21 ၼႆႉ ပိူၼ်ႈႁၵ်ႉၶႃႈၼႃႇ၊ မဵတ်ႉတႃႇမီး ၵူၼ်းၸင်းၼမ်။ လႅၵ်ႈမႂ်ႇၶႃႈၼေႃႈ၊ လႅၵ်ႈမႂ်ႇ 06189811879 ဢၼ်ၼႆႉၵေႃႈ 18 မီးသွင်တီႈ သၢမ်တီႈ ဢဝ်ပႅတ်ႈႁႄႉ ၵေႃႈႁႃမႂ်ႇၶႃႈ။ 0628389258 ဢၼ်ၼႆႉလီၶႃႈ၊ ၸႂ်ႉလႄႈ လီၶႃႈ၊ လီတႄႉတႄႉၶႃႈ။ ငိုၼ်းလႆၼွင်းထွင်းလႆမႃး 0971562565 လီတႄႉတႄႉၶႃႈ။ ငိုၼ်းလႆၼွင်းထွင်းလႆမႃးတႄႉၼၼ်ႉလႄႈ လီၶႃႈ လီတႄႉတႄႉ။ 0654785198 ဢၼ်ၼႆႉၵေႃႈလီၶႃႈ။ မွၵ်ႇၵွၼ်တႆး မႂ်ႇသုင်ၶႃႈ၊ ပီႈမွၵ်ႇၵွၼ်တႆး မႂ်ႇသုင်ၶႃႈ၊ ပေႃႈသြႃႇ မႂ်ႇသုင်ၶႃႈ။ 0986399568 ဢူဝ်ႈ ၶႅမ်ႉၵၼ်ၼေႃႈ။ မၢႆၽူင်းသူၸဝ်ႈၼႆႉ ၶႅမ်ႉ ၶႅမ်ႉတႄႉတႄႉ။ ယုၵ်ႉမိုဝ်းပၼ် ၶႅမ်ႉတႄႉတႄႉ။ 639 ၼႆႉၼႃႇ ၶႅမ်ႉၼႃႇ။ လုင်းသြႃႇၵေႃႈ ၵျိူၵ်ႈယဝ်ႉ 639 ၼၼ်ႉၼႃႇ။ ထႅင်ႈၵေႃႉၶႃႈ ထႅင်ႈၵေႃႉ ထႅင်ႈၵေႃႉ 0618929271 မီး 27 ပေႃးမီး 27 ႁေ 18 ႁေၼႆႉ ယႃႇပေၸႂ်ႉၶႃႈ ယႃႇပေၸႂ်ႉၶႃႈ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 0638789968 ဢူဝ်ႈ ၶႅမ်ႉတႄႉတႄႉၶႃႈ လီတႄႉတႄႉ။ ထႅင်ႈၵေႃႉ 0942539583 လီၼႃႇ လီ လီတႄႉတႄႉၶႃႈ။ ၵူၺ်းၵႃႈ 83 ၼႆႉ ဢၼ်ၼႆႉမီး 5 သွင်တူဝ်ၵွၼ်ႇၼႃႇ လီၶႃႈၼႃႇ။ 5 ၼႆႉပဵၼ်တူဝ်သတိမၼ်း ပေႃး 83 လၢႆလၢႆၼႆႉ ပဵၼ်ၵူၼ်းၸႂ်ဝႆးၼႃႇ။ 0839156399 ဢႃးလူဝ်း ဢၼ်ၼႆႉပဵၼ်မၢဝ်ႇၼႆႉ ၸဝ်ႈပဵၼ်မၢဝ်ႇၼႃႇ ၸၢႆးဝၼ်းထွင်း ပဵၼ်မၢဝ်ႇၶႃႈ။ ၸိူဝ်းပဵၼ်သၢဝ် ပဵၼ်မႄႈႁၢင်ႈ ၸိပ်းလႆႈၶႃႈၼႆႉ 0839156399 ၼႃႇ ၶႅမ်ႉမႃးၶႃႈ။ သြႃႇဝၼ်းထွင်း သြႃႇဝၼ်းထွင်း ပီႈၼွင်ႉတႆးႁဝ်း ယူႇတၢင်းမိူင်း မႅတ်ႉၵျီးၼႃးပုၼ်ႉၶႃႈ။ မႂ်ႇသုင်ၶႃႈ လီၶႃႈ။ ႁူႉၸၵ်းၵၼ်ၶႃႈၼႆႉ ႁူႉၸၵ်းၵၼ်ၶႃႈ။ 0993713998 ႁႃမႂ်ႇႁေၼႃႇ။ မိူဝ်ႈၵႆႈၵေႃႈ လုင်းသြႃႇဝႃႈ ပေႃးပွၵ်ႈထီႇႁႃမႂ်ႇ ၵမ်းၼႆႉၵေႃႈ ၸႂ်ႉႁႃမႂ်ႇႁေလႃႈၼႃႇ။ မၼ်းၵႂႃႇဢမ်ႇလွတ်ႈၶႃႈ ၸိူင်ႉၼႆလႄႈ ၵႂႃႇဢမ်ႇလွတ်ႈၶႃႈ ၵႂႃႇဢၼ်လႂ်ၵေႃႈဢမ်ႇလွတ်ႈ။ မၼ်းမိူၼ်မၢၵ်ႇၵႃး မၢၵ်ႇၵႃးၼႆႉ မီးသီႇမၢၵ်ႇ ပုင်ႇပွင်ႇႁႂ်ႈမၢၵ်ႇၵေႃႈ ႁူမ်ႇလႆႈဝႃႈၼႃႇ။ 0816724118 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၶူးႁဝ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ သြႃႇလူင် သြႃႇလူင် ဢႃႇၸၢၼ်ႇလႅင်းၶိူဝ်းသုင်ၵေးသီးၶႃႈ ဢႃႇၸၢၼ်ႇလႅင်းၶိူဝ်းသုင်ၵေးသီး မႂ်ႇသုင်ၶႃႈ။ ႁႂ်ႈလႆႈတႆႈတဵၼ်းတႆႈဢၢင်ႈၼမ်ၼမ်။ ၵၢၼ်သလႃႇ ႁႂ်ႈဢွင်ႇမႅင်ႇထႅင်ႇသႃႇ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁိူင်းႁိူင်းလူၺ်းလူၺ်း ၼႃႇ။ ၵႂၢမ်းထႆးပိူၼ်ႈဝႃႈ ႁဵင်းႁဵင်းလူၺ်းလူၺ်း။ မႂ်ႇသုင်ၶႃႈ 0875759864 ဢၼ်ၼႆႉ မိူဝ်ႈၵႆႈဝႃႈ ဢထိပ်ႉပႄႇ လၢတ်ႈၼႄၵမ်းတူဝ်ၵမ်းတူဝ်ဝႃႈ ၶႅမ်ႉၼႃႇၶႃႈၼႆႉ ၼႃႇ ၶႅမ်ႉၼႃႇ။ 57 ၼႆႉ ပဵၼ်ၵူၼ်းၵႆႉလၢတ်ႈၵႆႉၸႃၼၼ်ႉၼႃႇ။ 59 ၼႆႉ ပဵၼ်ၵူၼ်းမေႃၶႂၢင်းလွတ်ႈ ပေႃးမီးပၼ်ႁႃသင်မႃးၵေႃႈ ၶႂၢင်းလွတ်ႈလႆႈ ပွႆႇဝၢင်းလႆႈ။ 98 မီးဢမ်းၼၢတ်ႈၶႃႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 86 ၼႆႉ ယိူင်ႈသင်ၵေႃႈ မိူၼ်ၼၼ်ၶႃႈၼေႃႈ။ ၶႅမ်ႉဢေႃႈၶႃႈ။ ထႅင်ႈၸဝ်ႈၶႃႈ ၸဝ်ႈၼႆႉ ၸိုဝ်ႈဝႃႈ ၸၢႆးဝၼ်း မေႃဢၢၼ်ႇၸိုဝ်ႈၶႃႈၼေႃႈ။ ၵေႃႈ မႃး ၼမ်ႇပၢတ်ႈၽူင်းၵေႃႈ 0635385992 ၼႃႈၶႃႈ။ ၸွင်ႇမၼ်းၶႅမ်ႉၶႃႈ။ ၸွင်ႇမၼ်းၶႅမ်ႉၶႃႈ။ ၸႂ်ႈလႄႈၶႃႈၼေႃႈ ၸႂ်ႈလႄႈၶႃႈ ၸႂ်ႈၼႆလႄႈၶႃႈ။ သုဝၼ်း သုဝၼ်းၼႃႇ သုဝၼ်း။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶႃႈ။ ၵေႃႈမီးႁိၼ်းၼမ်ႉၼဵင်ႈၶႃႈ ၵေႃႈသႂ်ႇၼမ်ႉၼဵင်ႈၶူမ်ၵွၼ်ႇ ၸပ်းႁိၼ်းၼမ်ႉၼဵင်ႈၶူမ်ဢဝ်ၶႃႈ။ ၵေႃႈသႂ်ႇၼမ်ႉၼဵင်ႈၶူမ်မႃးၵိၼ်ၶႃႈ။ ၵိၼ်ၼမ်ႉၼဵင်ႈၶူမ်ၶႃႈၼႆႉၶႃႈ။ မႂ်ႇသုင်ၶႃႈ။ သုဝၼ်း 0619148986 လီၶႃႈ လီၶႃႈ။ ၶမ်းၵႅဝ်ႈ ၶမ်းၵႅဝ်ႈ 0618929271 မၼ်းမီး 18 ႁႄႉ 27 ၶႃႈ။ ဢေႃႈ ႁၢမ်ႈဝႆႉၶႃႈၼေႃႈ။ မွၵ်ႇၵွၼ်မိူင်းတႆး 0986399568 လီတႄႉတႄႉၶႃႈ လီတႄႉတႄႉၶႃႈ။ လုင်းသြႃႇၵေႃႈ ၸႂ်ႉ 68 မိူၼ်ၵၼ်ၼႃႇ ၼႃႇ 68 တင်းပၢႆ 68 မၼ်းလႆႈငိုၼ်းလီၶႃႈ။ ဢေႃႈ လႆႈငိုၼ်းလီၶႃႈ။ ငိုၼ်းလီၼႃႇ လႆႈငိုၼ်းလီ။ ပေႃးလႆႈငိုၼ်းဢဝ်လူဝ်ႇ ၵဵပ်းၽၢၵ်ႇထၼႃးၶၢၼ်းဝႆႉၵေႃႈၼႃႇ ပေႃးဝႃႈငိုၼ်းမၼ်းၵႂႃႇဝႆးမႃးဝႆးၶႃႈ။ ႁဝ်းလူဝ်ႇၵဵပ်းၽၢၵ်ႇထၼႃးၶၢၼ်းဝႆႉၸွမ်း 68 ၼႆၶႃႈၼႃႇ။ 68 ဢမ်ႇၼၼ်ၵေႃႈ 96 ၼႆႉ ၵႂႃႇဝႆးမႃးဝႆး လူဝ်ႇလႆႈမႃးၵေႃႈ ဢဝ်ၽၢၵ်ႇထၼႃးၶၢၼ်းၸွမ်းၼႆႉၼႃႇ ယႃႇပေၵဵပ်းဝႆႉၼႂ်းထူင်ၼႃႇ။ ပေႃးလႆႈဢဝ်ၼႆၵေႃႈ ဢဝ်ၽၢၵ်ႇထၼႃးၶၢၼ်းၸွမ်းတိၵ်းတိၵ်းဢႃႉ ၽၢၵ်ႇဝၼ်းလႂ်ဝၼ်းၼၼ်ႉၶႃႈ ၽၢၵ်ႇၵူႈဝၼ်း။ ဢၼ်ၼႆႉ လွင်ႈၸႂ်ႉ 68 ၼႃႇ 68 ဢမ်ႇၼၼ်ၵေႃႈ 69 ၼႆႉ လူဝ်ႇၽၢၵ်ႇထၼႃးၶၢၼ်းတိၵ်းတိၵ်းဢႃႉ ပေႃးၶဝ်မႃး မၼ်းၶဝ်ႈဝႆးၼႃႇၶႃႈ မၼ်းမႃးတိၵ်းတိၵ်းၶႃႈ မႃးၵူႈဝၼ်း။ ပေႃးႁဝ်းၵဵပ်းၸူးဝႆႉၼႆ မၼ်းမႅၼ်ႈမဵဝ်းၼႃႇ ယႃႇပေၵဵပ်းၸူးဝႆႉ။ ပေႃးလႆႈမႃးၵေႃႈ ဢဝ်ၽၢၵ်ႇထၼႃးၶၢၼ်းႁႂ်ႈၼႆၶႃႈ 68 68 ၵေႃႈလႆႈ 96 ၵေႃႈလႆႈ ႁႂ်ႈၼႆၶႃႈ။ ၵူၼ်းဝၼ်းဢႃးတိတ်ႉၼေႃႈ 0885910975။ ယွၼ်းသျႄးပၼ်ၶႃႈၼေႃႈ ယွၼ်းသျႄးပၼ်ၶႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉၵေႃႈ တူၺ်းၼမ်ဢႃႉ ၵူတ်းသျႄးၶႃႈ ၵူတ်းသျႄးပၼ်ၶႃႈၼေႃႈ ၵူတ်းသျႄးပၼ်ၶႃႈ ၵူတ်းသျႄးပၼ်လုင်းသြႃႇၼႃႇ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ တူၺ်းပၼ်ပေႃႈမႄႈပီႈၼွင်ႉၶဝ် လွင်ႈတူၺ်းလူး မီးၵူၼ်းသျႄးလၢႆၵေႃႉ ၵူတ်းတူၺ်းၵၼ် ၼိုင်ႈၵေႃႉၼႃႇ မီးၵေႃႉၵူၼ်းမႃးသျႄးပၼ်ႁဝ်း ၶွပ်ႈၶုၼ်းၼမ်ၼမ်ၶႃႈ တီႈသျႄးပၼ်ၼႃႇ ၵူတ်းသျႄးၵၼ် ၵူတ်းသျႄးပၼ်ႁႂ်ႈၼႆ လႆႈလီၶႃႈၼႆႉ ၵိုင်ႇတၢင်းမႃးတူၺ်းၶႃႈၼေႃႈ ၵိုင်ႇတၢင်းမႃးတူၺ်းပၼ်ၼေႃႈ ၵူတ်းသျႄးၶႃႈ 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 ဢေႃႈ ၵူတ်းသျႄးပၼ်လုင်းသြႃႇၼႃႇ ယိၼ်းၸူမ်းၶႃႈ တီႈၵူတ်းသျႄးပၼ် ၵူတ်းသျႄးယဝ်ႉၶႃႈ ၼၼ်ႉၵေႃႈ ၵူတ်းသျႄး ၵူတ်းသျႄးၶႃႈ မႂ်ႇသုင်ၶႃႈၼေႃႈ ၵူတ်းထုၵ်ႇၸႂ် ၵူတ်းသျႄး ၵူတ်းထုၵ်ႇၸႂ် ၵူတ်းသျႄး ႁႂ်ႈၼႆတိၵ်းတိၵ်း သျႄးပဵၼ် 10 ၵမ်းၵေႃႈလႆႈၼႃႇ သျႄးတိၵ်းတိၵ်း ၵေႃႈပဵၼ်ႁႅင်းၸႂ် ၼႂ်းဢွမ်လူမ်းၼႃႇ ႁႅင်းၸႂ်ၼႂ်းဢွမ်လူမ်း ႁဝ်းၶႃႈၵေႃႈဢမ်ႇႁၼ်ၼႃႈသူၸဝ်ႈ ၵူၺ်းႁဝ်းၶႃႈယွၼ်းတၢင်းၸွႆႈထႅမ်သူၸဝ်ႈ ႁႂ်ႈသူၸဝ်ႈတဵၵ်းၵူတ်းသျႄးၼႃႇ ၵူတ်းသျႄးပၼ် ပဵၼ်ႁႅင်းၸႂ်ၼႃႇ ၵူတ်းသျႄးပၼ်ယဝ်ႉၶႃႈ လုင်းသြႃႇၶူးၶႃႈ ယိၼ်းၸူမ်းၶႃႈ။ ၶႃႈယွၼ်းၵိၼ်ၼမ်ႉၵွၼ်ႇ ၵိၼ်ၼမ်ႉၵွၼ်ႇၶႃႈ ယွၼ်းၵိၼ်ၼမ်ႉၵွၼ်ႇ။ မႂ်ႇသုင်ၶႃႈ ပီႈၽႃႉသႂ် ပီႈၽႃႉသႂ်ႁဝ်းၼႆႉၵေႃႈ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းလီ မီးၵၢမ်ႇမီးဝုၼ် ၵူၼ်းသူယႂ်ႇၼၼ်ႉၼႆႉ သထေးလူင်ၶႃႈၼႆႉ ပီႈၽႃႉသႂ်ႁဝ်းၼႆႉ ႁၢင်ႈၵေႃႈႁၢင်ႈလီ ၸႂ်ၵေႃႈလီ ပႃႇရမီႇၵေႃႈလီၼႃႇ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ ၵူတ်းသျႄးပၼ်ယဝ်ႉၶႃႈ လုင်းသြႃႇ ၵူတ်းသျႄးယဝ်ႉၶႃႈၼေႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ ၵျေးၸူးယႂ်ႇၶႃႈ ၵူတ်းသျႄးယဝ်ႉၶႃႈ ဢေႃႈၶႃႈ မႃးၶႃႈ ၼင်ႈၵွၼ်ႇၶႃႈ ၼင်ႈၼိူဝ်တင်ႈၶႃႈ ဢေႃႈၶႃႈ ၵူတ်းသျႄးယဝ်ႉၶႃႈၼေႃႈ ယိၼ်းၸူမ်းၶႃႈ။ 0849926851 ဢၼ်ၼႆႉလီၶႃႈ ပၢႆပဵၼ် 51 ၼေႃႈ 51 ၼႆႉ ပွင်ႇဝႃႈ မီးသတိ မီးၺၢၼ်ႇပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ႁဝ်းၵႂႃႇလၢတ်ႈတီႈၵူၼ်းလူင် လၢတ်ႈၸိူင်ႉႁိုဝ်ၵေႃႈ ပိူၼ်ႈတေပဵၼ်ၸႂ်ႁဝ်းၼႃႇ 51 ၼႆႉၼႃႇ 51 ၼႆႉ လႆႈတၢင်းၸွႆႈထႅမ်တီႈၵူၼ်းလူင် လႆႈတၢင်းၸွႆႈထႅမ် ဢၼ်ႁဝ်းမီးတၢင်းလူဝ်ႇ ပေႃးႁဝ်းၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈ ပိူၼ်ႈၵေႃႈတေၸွႆႈထႅမ်ႁဝ်းၶိုၼ်း ႁဵတ်းၼႆၶႃႈ။ ၶႅမ်ႉမူတ်းၶႃႈ 499 994 ဢၼ်ၼႆႉၵေႃႈ သိင်ႇသၵ်ႉသိတ်ႉၶုမ်ႉၶွင်းၼႆၶႃႈၼေႃႈ သိင်ႇသၵ်ႉသိတ်ႉၶုမ်ႉၶွင်း ပေႃးဝႃႈႁဝ်းမီး 994 499 899 998 989 ပေႃးႁဝ်းမီးၸိူင်ႉၼႆၼႆႉ ပိူၼ်ႈဝႃႈ သိင်ႇသၵ်ႉသိတ်ႉၶုမ်ႉၶွင်း ပေႃးဝႃႈၵႂၢမ်းတႆးႁဝ်းသမ်ႉဝႃႈ ဢၼ် ၵုင်ႇတၢင်းလီ ပႂ်ႉပႃးႁဝ်းတႃႇသေႇၼၼ်ႉၼႃႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၸဝ်ႈလီၽီမျၢတ်ႈၶဝ်ၸဝ်ႈ ၵုမ်းၶွင်းႁဝ်းတႃႇသေႇ မုင်းၶိင်းႁဝ်းတႃႇသေႇၶႃႈ။ ပေႃးဝႃႈၶဝ်ၸဝ်ႈမုင်းၶိင်းႁဝ်းၼႆ ႁဝ်းၵေႃႈယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၶႃႈ။ မိူဝ်ႈလပ်းမိူဝ်ႈၼွၼ်းၵေႃႈလွတ်ႈၽေး မိူဝ်ႈၵႂႃႇမိူဝ်ႈပႆၵေႃႈလွတ်ႈၽေး မိူဝ်ႈႁူႉတူဝ်ၵေႃႈလွတ်ႈၽေး မိူဝ်ႈဢမ်ႇႁူႉတူဝ်ၵေႃႈလွတ်ႈၽေးၶႃႈ။ မင်္ဂလာပါ ၼႆဝႃႈ မင်္ဂလာပါ။ မၼ်းတေ ပေႃးၽႂ်ၶႂ်ႈမီးလွင်ႈလွတ်ႈၽေး ၼႂ်းၸၢတ်ႈပၢၼ်ၼႃႇ သၢႆၸႂ်ၵူၼ်းႁဝ်း ႁႂ်ႈလွတ်ႈၽေးတႃႇသေႇၼႆႉ လူဝ်ႇလႆႈမီး 994499 ဢၼ်ၼႆႉလွတ်ႈၽေး။ ထႅင်ႈဢၼ်ႁမ်ႉ 899998 989 ဢၼ်ၼႆႉလွတ်ႈၽေးၶႃႈ။ ၵႂႃႇတၢင်းလႂ်လွတ်ႈ ၵႂႃႇတၢင်းလႂ်ၵေႃႈ လွတ်ႈၽေးၵူႈတီႈၶႃႈ။ ၽေးၼမ်ႉ ၽေးၾႆး ၽေးၵူၼ်း ၽေးၵူႈမဵဝ်းဢႃႈ။ ပႄႇမႃးၼႄတႄႉလႄႈၼေႃႈ၊ ၸဵင်းမႆႇမႃးၼႄတႄႉ၊ ၸဵင်းမႆႇ ၸဵင်းမႆႇ ယူႇတႄႉမႃး ၼႃႈ။ ပေႃးပႃး ယူႇၵႃႈလႂ်ၵေႃႈ လွတ်ႈၽေးတႃႇသေႇ၊ မိူဝ်ႈႁူႉတူဝ်ၵေႃႈလႆႈ၊ မိူဝ်ႈၼွၼ်းလပ်းၵေႃႈလႆႈ၊ မိူဝ်ႈၵႂႃႇလႂ်ၵေႃႈလႆႈ။ ပေႃးၶႂ်ႈလွတ်ႈၽေးၼႆ လူဝ်ႇၸႂ်ႉ 499 994 ၼႃႈ၊ 949 ဢမ်ႇၼၼ်ၵေႃႈ 9499 ၼႆၵေႃႈ လွတ်ႈၽေးလီၸႃႉ။ ထႅင်ႈၸုမ်းသမ်ႉ 899 998 989 9899 ၸိူင်ႉၼႆ လွတ်ႈၽေးလီၼႃႈ၊ လွတ်ႈၽေးၵူႈမဵဝ်းၶႃႈ။ ပိူၼ်ႈႁဵတ်းပယေႃးၵႃႉၵေႃႈ ဢမ်ႇတိူဝ်ႉလႆႈ၊ ပိူၼ်ႈပွႆႇဢတၢတ်ႈၵေႃႈ ဢမ်ႇတိူဝ်ႉလႆႈ။ ၽေးမႆႉလူမ်ႉသႂ်ႇဝႃႈ ၽေးၾႃႉၽႃႇ ၾႆးၶျွတ်ႉ ၽေးၵႃးပိၼ်ႈ လူတ်ႉပိၼ်ႈ ၽေးလူမ်ႉ ၽေးဢုပတ်ႉတိႁဵတ်ႇ ၵူႈမဵဝ်း လွတ်ႈၵူႈမဵဝ်းၶႃႈၼႃႈ၊ လွတ်ႈၵူႈမဵဝ်း။ ဢၼ်ၽေးပိူၼ်ႈ ဢၼ်ယိုဝ်းၵၼ် တိုၵ်းၵၼ် ၸိူဝ်းၼၼ်ႉၵေႃႈ လွတ်ႈလီၼႃႈၶႃႈ။ ပေႃးပဵၼ်ၵူၼ်းသိုၵ်း ဢၼ်တိုၵ်းၵၼ်ၼၼ်ႉၵေႃႈ ပေႃးၶဝ်ၸႂ်ႉမၢႆၽူင်း ဢၼ်လုင်းသႃႇလၢတ်ႈၼႆႉ ၶဝ်ၵေႃႈလွတ်ႈၽေးၶႃႈၼႃႈ၊ လွတ်ႈၽေးၶႃႈ။ ပေႃးဢမ်ႇယုမ်ႇၵေႃႈ ၸၢမ်းတႄႉၶႃႈလႄႈ၊ ပေႃးၽႂ်ဢမ်ႇယုမ်ႇၵေႃႈ ၸၢမ်းတႄႉလႄႈ၊ လၢတ်ႈတႄႉတႄႉၶႃႈ၊ ပေႃးၽႂ်ဢမ်ႇယုမ်ႇၵေႃႈ ၸၢမ်းတႄႉၶႃႈ။ ပေႃးပဵၼ်ၵူၼ်းသိုၵ်း ပေႃးတေၵႂႃႇသိုၵ်း သိုဝ်ႉၼမ်ႇပၢတ်ႈၽူင်း 899 998 9899 ၼႃႈ၊ ပေႃး 499 994 သႂ်ႇၵႂႃႇလႄႈ။ ပေႃးသူၸဝ်ႈၵႂႃႇတိုၵ်းၵႃႈလႂ်ၵေႃႈ လွတ်ႈၽေးၼႃႈ၊ ဢမ်ႇမီးၽေး။ မၢၵ်ႇၵွင်ႈၵေႃႈဢမ်ႇတိူဝ်ႉ မၢၵ်ႇၵွင်ႈၵေႃႈဢမ်ႇဝၢတ်ႇ၊ ၵႂႃႇလႂ်ၵေႃႈလွတ်ႈၽေး။ ၵူၼ်းႁေႃႈၵႃး ႁေႃႈၵူႈဝၼ်း ၼႆၵေႃႈလွတ်ႈၽေး၊ ၵူၼ်းၵႂႃႇတၢင်းၵႂႃႇၵူႈဝၼ်းလွတ်ႈၽေး၊ ယူႇတီႈလႂ်ၵေႃႈ သၢႆၸႂ်ႁဝ်းလွတ်ႈၽေးၶႃႈ။ ဢၼ်ၼႆႉ မၢႆၽူင်းလွတ်ႈၽေးၶႃႈ။ သျႄးယဝ်ႉၶႃႈ တေတူၺ်းၵၼ်၊ ပီႈၼွင်ႉသျႄးပၼ်ၼေႃႈ ၵေႃႈတူၺ်းၵၼ်။ 0994833982 ဢၼ်ၼႆႉလီၶႃႈ လီ။ 99 ၼႆႉ လီတႄႉတႄႉၶႃႈ၊ 99 ၼႆႉ လီတႄႉတႄႉၶႃႈ။ 33 ၼႆႉၵေႃႈ ပဵၼ်ၵူၼ်းမီးႁႅင်းယႂ်ႇၶႃႈ၊ ႁႅင်းတူဝ်ၵႅၼ်ႇၶႅင်ၶႃႈ။ ပၢႆးမၢၵ်ႈမီးၶႃႈလူး၊ ပၢႆးမၢၵ်ႈမီး။ ပေႃးၶႂ်ႈမီးငိုၼ်းၶႃႈ၊ ပေႃးၶႂ်ႈမီးငိုၼ်းၵေႃႈ တူဝ်မီးငိုၼ်း 3663 4664 5665 9669 2882 7887 789 289 456 ၸိူဝ်းၼႆႉၶႃႈ မီးငိုၼ်း။ တူဝ်မီးငိုၼ်းလၢႆလၢႆၶႃႈၼႆႉ တီႈဝႃႈမႃးၼႆႉၼႃႇ။ တႅမ်ႈဝႆႉၶႃႈ။ တူၺ်းထႅင်ႈၵွင်ႈၶႃႈ။ သျႄးပၼ်ယဝ်ႉၶႃႈၼႃႇ၊ သျႄးယဝ်ႉၶႃႈ။ 066 048 2367။ ဢၼ်ၼႆႉ 67 ၼႆႉ မၼ်းလီၶႃႈ၊ ဢဝ် 8 ၼႆႉၼႃႇ၊ 8 ယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ သျႄးယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူတ်းသျႄးယဝ်ႉၶႃႈ။ 099 212 9529။ ဢၼ်ၼႆႉတႄႉ မီးငိုၼ်းၶႃႈ။ ဢၼ်ၼႆႉ ပႅတ်ႈထႅင်ႈလႃႈ၊ မၼ်းမီးငိုၼ်းၶႃႈၼေႃႈ။ ထႅင်ႈၵွင်ႈ 081 6811 795 ၼႃႇ။ 81 မီးသွင်တီႈၶႃႈလႃႈၼႃႇ၊ 81 မီးၼမ်ၼႃႇ၊ ၼမ်ပူၼ်ႉၼႃႇ၊ 81 ၼႆႉ မၼ်းပိူၼ်ႈၸႂ်ႉၶႃႈၼေႃႈ။ ယဝ်ႉၵေႃႈ 099 2841 656။ ဢူဝ်ႈ ၼႆႉ သထေးၼႆႉ ပဵၼ်သထေးၼႆႉလႄႈ၊ 28 ၵေႃႈမီး၊ 6556 ၵေႃႈမီးၼႃႇ။ ဢၼ်ၼႆႉ သထေး ၸႂ်ႉၼႄႇ တေႃႇၸူဝ်ႈတေႃႇပၢၼ် ၵိၼ်သဵင်ႈလႄႈဝႃႈၼႃႇ၊ ၵိၼ်သဵင်ႈဢႃႉ။ 099 258 1994။ ဢၼ်ၼႆႉ ဢဝ်ပႅတ်ႈႁေ 8118 ၼႆႉ ဢဝ်ပႅတ်ႈႁေ ပိူၼ်ႈၸႂ်ႉ။ 093 532 4526။ ဢၼ်ၼႆႉ လီၶႃႈ၊ ၸႂ်ႉတိုၼ်းလီ လီၶႃႈ။ 0802309682 ဢၼ်ၼႆႉ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈႁႃမႂ်ႇ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ဢေႃႈၶႃႈ 0816811795 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ 81 ၼႆႉ ပိူၼ်ႈၸႂ်ႉ 06273111227 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ ဢၼ်ၼႆႉ တုၵ်ႉၶယွၼ်ႉမၼ်းၼေႃႈ ယဝ်ႉၵေႃႈ မီးၽေးၼႃႇ ပေႃးၸႂ်ႉၸိူင်ႉၼႆ မီးၽေး။ 0945879475 ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ ဢေႃႈ ၸွင်ႇလူၼႅတ်ႉ ၵမ်းမၼ်းၼႃႇ ၼွၵ်ႈဢၼ်လၢတ်ႈဢိတ်းၵွၼ်ႇ။ မႅၼ်ႈမိူဝ်ႈပီႈၼွင်ႉပိၵ်ႉမႃးၼမ်ၵေႃႈ လၢတ်ႈဢိတ်း 0948827817 ဢၼ်ၼႆႉမီး 27 ၶႃႈ 27 ႁေ 81 ႁေၼႆႉ ပႆႇလီၶႃႈ ႁႃမႂ်ႇ။ 0992407157 ဢၼ်ၼႆႉမီး 07 ၶႃႈ 07 ပဵၼ်ၸႂ်ႉၶႃႈ ႁႃမႂ်ႇၶႃႈ။ 06199155567 ဢၼ်ၼႆႉပဵၼ် 67 ၶႃႈ ပဵၼ်ၸႂ်ႉၶႃႈ 67 ၼႆႉၼႃႇ။ ယဝ်ႉၵေႃႈ 0626327044 ဢၼ်ၼႆႉ 70 ပဵၼ်ၸႂ်ႉၶႃႈ။ ယႃႇပေၸႂ်ႉႁိုင်ၼႃႇ ပေႃးၸႂ်ႉၵေႃႈ ယႃႇပေၸႂ်ႉႁိုင်ၼႃႇ။ ၸဵဝ်းၸဵဝ်းလႅၵ်ႈ 06168658888 ဢေႃႈၼေႃႈ ပႅတ်ႇၼမ်ၸႃႉၼႃႇ။ ပေႃးလူၺ်းၵေႃႈ လူၺ်းထူၼ်ႈၼၼ်ႉၼႃႇ၊ ပေႃးမီးငိုၼ်းၵေႃႈ မီးၼမ်ထူၼ်ႈၼၼ်ႉၼႃႇ။ ယိၼ်းၸူမ်းယဝ်ႉၶႃႈ။ 0827264437 37 ၼႆႉ တုၵ်ႉၶၶႃႈ၊ တူဝ်တုၵ်ႉၶ ၸႂ်တုၵ်ႉၶၶႃႈ။ 0837447498 ၸႂ်ႈလႄႈၶႃႈ။ 062632704 ယႃႇပေၸႂ်ႉႁိုင် 270 ၼႆႉၼႃႇ။ ပေႃးႁႃလႆႈဢၼ်မႂ်ႇၵေႃႈ လႅၵ်ႈၶႃႈ။ 0803247078 ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ 089232 ၵႂႃႇၶႃႈ မႃးၼႃႇ။ ဢၢၼ်ႇတၼ်းၶႃႈ ဢၢၼ်ႇတၼ်း ၵႂႃႇဝႆႉၼႃႇ။ 085 ဢၢၼ်ႇတၼ်းၶႃႈ ဢၢၼ်ႇတၢင်းပၢႆၵၼ်လႄႈ။ 0993693162 ၸႂ်ႈလႄႈၶႃႈ။ 0827624437 ဢၼ်ၼႆႉ ႁႃမႂ်ႇၶႃႈ။ 0823444489 ၵေႃႈ မၼ်းတေဢမ်ႇမီးမဵတ်ႉတႃႇၵူၺ်းဢႃႈ၊ မဵတ်ႉတႃႇဢမ်ႇမီးၶႃႈ။ 0850123789 ဢၼ်ၼႆႉမီး 37 ၶႃႈ၊ 12 ၵေႃႈမီး ႁႃမႂ်ႇၶႃႈ။ 063 ယဝ်ႉၵေႃႈ 33855080 ဢၼ်ၼႆႉ ႁႃမႂ်ႇၶႃႈ။ 0992684510 ႁႃမႂ်ႇၶႃႈၼေႃႈ။ 0661028939 ၼေႃႈ။ ပေႃးမီးငိုၼ်းၼေႃႈ တေမီးငိုၼ်းၼမ်ၸႃႉၼႃႇ မီးငိုၼ်းၼမ်ၸႃႉ။ 0618877167 ဢၼ်ၼႆႉ ဢဝ်ပႅတ်ႈလႄႈ ႁႃမႂ်ႇ။ 0809873983 ၼႃႇ။ ယႃႇပေၸႂ်ႉႁိုင်ၼႃႇ၊ ယႃႇပေၸႂ်ႉၶၢဝ်းယၢဝ်း။ ၸဵဝ်းလႅၵ်ႈ ၸဵဝ်းလႅၵ်ႈ ပေႃးမီးငိုၼ်းၼေႃႈၵေႃႈ လႅၵ်ႈဢႃႈ သိုဝ်ႉၶႅမ်ႉၶႅမ်ႉ။ 0850123789 မိူၼ်ၵၼ်ၶႃႈ၊ ယႃႇပေၸႂ်ႉႁိုင်ၶႃႈ။ ပေႃးၸႂ်ႉတၢၼ်ႇတၢၼ်ႇၵေႃႈ လႅၵ်ႈၶႃႈ။ ယႃႇပေၸႂ်ႉၶၢဝ်းယၢဝ်း ၼင်ႈၼိူဝ်တၢင်ႇၶႃႈ။ ၽူၼ်မႃးၶႃႈဝႃႈ ၼင်ႈၼိူဝ်တၢင်ႇ။ 0876886118 188 18 ၼမ်ၼႃႇၶႃႈ။ 76 ၼႆႉၵေႃႈ 76 ၵေႃႈ ပိူၼ်ႈၸႂ်ႉၶႃႈ။ ယဝ်ႉၵေႃႈ 0618824096 ၼႃႇ။ တေထုၵ်ႇႁူၺ်ယူႇၼႆႉ၊ ပေႃးထုၵ်ႇႁူၺ်ယဝ်ႉၵေႃႈ သိုဝ်ႉမႂ်ႇႁႂ်ႈၼႃႇ။ တေထုၵ်ႇႁူၺ်ၶႃႈ ၸိူင်ႉၼႆၼႆႉ တေပွၵ်ႈထီႉ။ 0978597054 ဢၼ်ၼႆႉ လူဝ်ႇလႅၵ်ႈၶႃႈ လူဝ်ႇလႅၵ်ႈ။ လႅၵ်ႈ။ မႂ်ႇသုင်ၶႃႈ ၼင်ႈၼိူဝ်တၢင်ႇယမ်ႉ ၼင်ႈၼိူဝ်တၢင်ႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်ၼၼ်ႉၵေႃႈ ၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ဝၼ်းမႂ်ႇ ဝၼ်းၽုၵ်ႈၼႃႇ ပေႃးတၼ်းႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵၼ်ၼႆႉၵွၼ်ႇ ဢၼ်တီႈထၢမ်မႃးၼၼ်ႉ ၵမ်းၶႃႈတေၶိုၼ်းတူၺ်းပၼ်ၵူႈၵေႃႉ ၶႃႈတေတႅမ်ႈပဵၼ်လိၵ်ႈတႆး တွပ်ႇပၼ်ၵူႈၵေႃႉၶႃႈ။ တင်းဝီႇတီႇဢူဝ်ႇတႄႉ ၵိုတ်းၵၼ်ၼႆႉၵွၼ်ႇ ပေႃးဝႃႈမီးပီႈၼွင်ႉမႃးယဝ်ႉၶႃႈ။ ဢဝ်ၵေႃႈ ဢၼ်တီႈထၢမ်မႃးၼႆႉ ၶႃႈၵေႃႈတေတွပ်ႇၵူႈၵေႃႉ တေတူၺ်းပၼ်ၵူႈၵေႃႉၶႃႈ။ ၵူၺ်းၵႃႈ တေတႅမ်ႈလိၵ်ႈတႆး ႁႂ်ႈတွပ်ႇပၼ်ၶိုၼ်းၶေႃႈထၢမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ မႂ်ႇသုင်ၶႃႈ။